ထႆးၼႆႉ ၽႂ်ၵေႃႈလူဝ်ႇလႆႈလၵ်းလႅမ် ႁဝ်းလႆႈၸႂ်ပိုင်ႈတၢင်း မႄႈၼၢင်းသီႇတၵဵတ်ႇ ထဵင်ၼင်ႁေႃၼၼ်ႉ။ ယႃႇပေႁဵတ်းၼႃႇၵႂႃႇ လွင်ႈၸရိူဝ်ႈၸရႃႇ ယႃႇဝႃႈၵႂၢမ်းၸႃႉၵမ်ၶၢတ်ႇၼႃႇ။ ပီၼီႈၶိုၼ်းဝၼ်း တၼ်းမိူဝ်ႈလႂ်ၵေႃႈ သူၸဝ်ႈႁဝ်းၶႃႈ တင်းသဵင်ႈလီသူးတွင်း မႅင်ႇပၼ်မႄႈပဵၼ်ၸဝ်ႈၼၢင်းသီႇတၵဵတ်ႇ ၵၼ်ၸိုၼ်ႈဢေႇၸႂ်ၼႆၼေႃႈ။ ၸွင်ႇဝႃႈ ပူၼ်ႉထိုင်မႃး 12 သိင်ႁႃ ၼင်ႈသေလပ်းတႃ သူးတွင်း တွင်းလွင်းဝေႃႈ ႁွတ်ႈၼႃႈဝူၺ်ႇမႅင်ႇ ပၼ်မႄႈၼၢင်းၸဝ်ႈ သဝ်းၸမ်ႁေႃတွင်ႉလၢႆးမႂ်ႇ ၸွမ်းၵွပ်ႈႁဝ်းလႆႈၸႂ်ပိုင်ႈတၢင်း မႄႈၼၢင်းသီႇတၵဵတ်ႇ ထဵင်ဢုပ်ႉလိၼ်ၼႃႈထႆး။ ႁႂ်ႈဢၼ်ဢႃႇယုယၢဝ်း ဢႃႇယုဢသၢၵ်ႈယၢဝ်းသေ ယူႇၸေႇယူႇမေးလူၺ်ႈႁဝ်းၶႃႈ။ ဢမ်ႇဝႃႈယုၼ်းလႄႈတၢင်းတႆး ၽႂ်မႃးပိူင်ထွင်ပွင် ပွင်လွင်ႈလီလွင်ႈငၢမ်း မိူဝ်ႈယၢမ်းႁွတ်ႈၶိင်ႇၶႃႈ လိူၼ်မျၢတ်ႈဝၼ်းထီႉ 10 မႃးသွင်ႇၼႆၼေႃႈ။ တူၺ်းၶႃႈ လုၵ်ႈၵူၼ်းတဵမ်တင်းမိူင်း ႁိုဝ်ထိုင်လႃးလႃး ဢွၼ်ၵၼ်ၵျေႃးၸႃး ၼႅတ်ႈႁႅၼ်ပွင် ထွင်ႇႁွတ်ႈၵၼ် ၵူႈၵေႃႉၵူႈၵူၼ်း ၵူႈၸိူဝ်ႉၵူႈၶိူဝ်း ဢမ်ႇႁၢႆဝၢႆး။ ၸဵမ်မၼ်း ပေႃးလွင်ႈတွင်ႇသူႇ ၵူၼ်းမူႇၶပ်ႉၸႅၼ်ႇပိူၵ်ႇ ဢမ်ႇလိူၵ်ႈၸိူဝ်ႉလိူၵ်ႈၶိူဝ်း ပိူဝ်ႈမီးလွင်ႈတၢင်းလႆႈယူႇသေ ပီၼီႈဝၼ်းငၢႆး ၸၢႆးလႄႈယိင်း လဵၵ်ႉဢဵၵ်ႇယႂ်ႇ ၽႂ်ၵေႃႈယေႃးဝႆႈ ဝၢၼ်းသႃႇၼႆၼေႃႈ။ ၸဵမ်တီႈတမ်းၼူတ်ႇတႁၢၼ် ႁဵတ်းၵၢၼ်မိုဝ်းဝႆးလႄႈ ၼင်ႈသၢႆႉတၢင်ႇၶႂႃ ပႃးထႅင်ႈၶူး ၵူႈၵေႃႉၵူႈၵူၼ်း ႁူမ်ႈမႃးတင်းလုၵ်ႈႁဵၼ်း ၵူႈဝၢၼ်ႈၵူႈၼႃး ၵႅၼ်ႇၼမ်မႃးၼွင်ႉ။ ၸဵမ်တီႈသြႃႇတေႃႇၶမ်း ၸဝ်ႈၶဝ် ၵူႈဝတ်ႉၵူႈၵျွင်းၵျွင်း ၽႂ်ဢမ်ႇၽႂ်ၵေႃႈၼေႃႈ သူးတွင်းတိူင်ႇထိုင် ၸဝ်ႈၼၢင်း ၸဝ်ႈၶမ်း မႄႈၼၢင်းသီႇတၵဵတ်ႇ ထိင်းၼမ်ႉထိင်းလိၼ်ၼႆၼေႃႈ။ ၸဵမ်တီႈၼၢႆးလူင်ဢမ်းၽိူဝ်းၵေႃႈ ဢမ်ႇဝႃႈယိၼ်းယၢၵ်ႈယိၼ်းၶိၼ် ၸီႉၼင်ႇလိူဝ်လူတ်ႉလႃး လႄႇၽႅဝ်ပွႆး။ ၸဵမ်ဢၼ်ထၢၼ်ႈၽူႈဝႃႈၶဝ်ၵေႃႈ ဢမ်ႇၵျၢၼ်ႇၶၢၼ်ၶႆႈလွႆးလွႆး ၵွႆးလၢတ်ႈၸူးဢထူး ၵုင်ႇမုၼ်မႄႈမီးၼမ်ၼႆၼေႃႈ။ ၸဵမ်ဢၼ်ႁူင်းမေႃႁူင်းဝၢၼ်းၵေႃႈ ႁိုဝ်ၶၢင်းၵိုတ်းၼႃႇၶမ်း ၶဝ်ၸဝ်ႈၼႆႉၵေႃႈ ၵျူဝ်းဝႆႉတၢင်းၼိုင်ႈ ၸႂ်ပိုင်ႈၶမ်းမႄႈမီး ၵုင်ႇမုၼ်မျၢတ်ႈၵျေးၸူး။ ၵွပ်ႈဢၼ်ၽုင်းၵုင်ႇဢဝ်ႁုင်ႇယႂ်ႇၼႃႇ ၸဝ်ႈမႄႈဝႃႈ ၸႃႇတိၼႂ်းလုၵ်ႈဢွမ် ထၢတ်ႈလူမ်းၼၼ်ႉ မၼ်းၵႅၼ်ႇၵွႆထူး ၼူၼူယၢမ်းဢိူၺ်း ဢၼ်မႄႈၶမ်းၸဝ်ႈ ႁဝ်းၶႂ်ႈယွၼ်းၶႃႈမဵတ်ႉတႃႇ ယႃႇပေပွမ်ၽၼ်းမႆႉမၼ်းတူၼ်ႈယႂ်ႇၼႃႇ ပဵၼ်ပိူဝ်ႈမီးၼမ်ႉမီးၼွင်ႉ ၵၢမ်ႇၶႃႈ မဵတ်ႉတႃႇၶုၼ်မႄႈၶမ်း ၸဝ်ႈဢွတ်ႇမႃးထွင်ႇၼႆၼေႃႈ။ ၸေႃႇၼမ်ႇလႆႈပႃႇတူဝ် လႃႇၽူဝ်တိူဝ်ႉပႃႇမေႇ ၸွႆးၵၼ်ၸင်ႇလႆႈ မႆႈၵၼ်ဢမ်ႇလီ ၸွႆးၵၼ်ၵိၼ်ၸင်ႇဝၢၼ် ၸွႆးၵၼ်ႁၢမ်ၸင်ႇမဝ် ၸိူၵ်ႈၶၢတ်ႇၵေႃႈႁိူဝ်းလႆ မႆႈလုတ်ႇၵေႃႈၶဵမ်ဢွၵ်ႇ ၸိူၵ်ႈသၢမ်ၵိဝ် ယေႇလိဝ်ႇယေႇၶႅၼ်ႇမၼ်ႈ ၸၢႆႇၽူဝ်ႉၸၢႆႇၽႃႉ ၵႃႈဢမ်ႇတွၼ်ႈလိူဝ် ၸၢႆႇၽူဝ်ႉၸၢႆႇၽႃႉ ၵႃႈမျၢတ်ႈၵေႃႈ ဢႃႇလၢင်ႇႁၢႆၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီဢူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃ ၶွင်ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်းၵႃး ၵဵဝ်ႇၸၢၵ်ႈ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 1980 သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ပၢႆပေႃး ၵုမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၸိူဝ်းၸႃႉလႆႈ တူင်ႉတၵ်ႉတႅမ်ႈတၢင်ႇ တွင်ႈထၢမ်ဝႆႉ တၢင်းဢွၼ်ႇလၢႆး ၵူႈတီႈၵူႈတၢင်း တၢင်းၾဵတ်ႉပုၵ်ႉ တၢင်းမႅတ်ႉသဵတ်ႉၸႃႇ တၢင်းလၢႆး တၢင်းၼႃႈတိၵ်ႉတွၵ်ႉၵေႃႈယဝ်ႉ တၢင်းယူႇထုပ်ႉၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ တီႈၶတ်းၸႂ်ၵဵဝ်ႇၸႃး တႅမ်ႈတွပ်ႇပၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈ တူင်ႉတၵ်ႉတႅမ်ႈတၢင်ႇ တွင်ႈထၢမ်ဝႆႉ ပီႈၼွင်ႉႁဝ်းၶႃႈၼေႃႈ။ ထိုင်ၶိင်ႇၼႃႇလီႇၵေႃႈ မွင်းယၢမ်းမျၢတ်ႈယဝ်ႉၶႃႈ ၵုမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ၽိင်ႈထုင်းတၢင်းႁၢင်ႈလီ ပီႈၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးသႅင်ၾႆး လွင်ႈပိင်ႇၺႃႇ တၢင်းႁူႉတၢင်းမေႃ ၼင်ႇႁိုဝ် ၵၢပ်ႈပၢၼ်တဝ်ႈ ၵၢပ်ႈပၢၼ်ၵဝ်ႇ တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ တေတူဝ်ႈတွၼ်း ပုၼ်ႈၽွၼ်း လုၵ်ႈလၢၼ်ပီႈၼွင်ႉတႆး ႁႂ်ႈမီးသႅင်ၾႆး သိၼ် သမႃႇထိ ပိင်ႇၺႃႇ ၶႅမ်ႉလီၼႃႇ ၼႂ်းပၢၼ်ၵူၼ်း ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇ ၼႂ်းပၢၼ်ၵူၼ်း လီသေဢွၼ်တၢင်းသေၵဝ်ႇ ႁႂ်ႈလႆႈငိူင်ႉဝႄႈ တီႈပဵၼ်ဢၵုသူဝ်ႇဢပျၢတ်ႈ ႁႂ်ႈလႆႈပႆၼႂ်းသဵၼ်ႈတၢင်း တီႈမီးတၢင်းလီတၢင်းမျၢတ်ႈ ႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ ဢမ်ႇမီးၽႂ်လႂ် ၸွမ်းႁုပ်ႈၸွမ်းၶႆႈ ၸွမ်းႁုပ်ႈၸွမ်းသိမ်းဢဝ်ၶိုၼ်း ဢမ်ႇဝႃႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တီႈႁဵတ်းမႃးႁႃလႆႈ ႁႂ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် မီးၵေႃႉသိုပ်ႇသၢၼ် မီးလုၵ်ႈလၢၼ် တေၶိုၼ်ႈယႂ်ႇတူဝ်ႈတွၼ်းသေလႄႈ ႁႂ်ႈပီႈၼွင်ႉတႆးႁဝ်းၶႃႈ ၵူႈၵူၼ်း ဝူၼ်ႉလႆႈတၢင်းတီႈလီ ႁဵတ်းဢၢင်ႈသၢင်ႈပွင် ၵေႃႇတင်ႈပုၵ်းတင်ႈဝႆႉ ႁႂ်ႈၸိူဝ်ႉၶိူဝ်းတႆး ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ယူႇၼႂ်းၵမ်ႇၽႃႇလေႃးၵႃႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မိူင်းလႅင်းမႃးယဝ်ႉ သဵင်ၼူၵ်ႉမေႃးပၼ်ႇ ၶိင်ႇၽူၼ်ၸဝ်ႈၼႃးမိူင်းတႆးႁဝ်း ၼင်ႈႁိမ်းတႄႇၼႃႈ ၸႂ်မၼ်းဝူၼ်ႉၶွပ်ႇႁၼ် တႃၶဝ်ႈဢွၵ်ႇပူင်းတူဝ်တွၼ်းၼမ် ဢွၼ်ၵၼ်သေ မႃးလႄႈႁဝ်းၽွမ်ႉၵၼ် ႁဵတ်းၼႃးႁႂ်ႈမၼ်းဢွၵ်ႇၼမ်ၶဝ်ႈႁဝ်း ၼႃးမိူင်းတႆးၼႆႉ ၵူႈတီႈၵူႈလႅၼ် ပေႃးႁဝ်းၽွမ်ႉၽဵင်ႇၵၼ်တႄႉၼေႃႈ ယူႇတီႈမိူင်းလႂ်ၵေႃႈ ယႃႇပၼ်ယုပ်ႈယွမ်း လွင်ႈၼၢင်းမီးၼႃးမိူင်းတႆးႁဝ်း။ မိူင်းတႆးႁဝ်းၼႆႉ ပၼ်ႁႅင်းထႅင်ႈၸႂ် လူဝ်ႇဢွၼ်သွမ်ႈၼႃႈပႃးၽွမ်ႉၵၼ် သင်ဝႃႈဝၢႆးၼႆႉ ၶဝ်ႈတူဝ်တွၼ်းမႃးၼၼ်ႉ ဢမ်ႇလႆႈယၢပ်ႇယဝ်ႉမိူင်းတႆးႁဝ်း ဢွၼ်ၵၼ်သေ မႃးလႄႈႁဝ်းၽွမ်ႉၵၼ် ႁဵတ်းၼႃးႁႂ်ႈမၼ်းဢွၵ်ႇၼမ်ၶဝ်ႈႁဝ်း ၼႃးမိူင်းတႆးၼႆႉ ၵူႈတီႈၵူႈလႅၼ် ပေႃးႁဝ်းၽွမ်ႉၽဵင်ႇၵၼ်တႄႉၼေႃႈ ယူႇတီႈမိူင်းလႂ်ၵေႃႈ ယႃႇပၼ်ယုပ်ႈယွမ်း လွင်ႈၼၢင်းမီးၼႃးမိူင်းတႆးႁဝ်း။ မိူင်းလႅင်းမႃးယဝ်ႉ သဵင်ၼူၵ်ႉမေႃးပၼ်ႇ ၶိင်ႇၽူၼ်ၸဝ်ႈၼႃးမိူင်းတႆးႁဝ်း ၼင်ႈႁိမ်းတႄႇၼႃႈ ၸႂ်မၼ်းဝူၼ်ႉၶွပ်ႇႁၼ် တႃၶဝ်ႈဢွၵ်ႇပူင်းတူဝ်တွၼ်းၼမ် ဢွၼ်ၵၼ်သေ မႃးလႄႈႁဝ်းၽွမ်ႉၵၼ် ႁဵတ်းၼႃးႁႂ်ႈမၼ်းဢွၵ်ႇၼမ်ၶဝ်ႈႁဝ်း ၼႃးမိူင်းတႆးၼႆႉ ၵူႈတီႈၵူႈလႅၼ် ပေႃးႁဝ်းၽွမ်ႉၽဵင်ႇၵၼ်တႄႉၼေႃႈ ယူႇတီႈမိူင်းလႂ်ၵေႃႈ ယႃႇပၼ်ယုပ်ႈယွမ်း လွင်ႈၼၢင်းမီးၼႃးမိူင်းတႆးႁဝ်း။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၾူၼ်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ်တိူင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈၶႃႈဢေႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင်လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈ။ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈၵျၢင်ႉလႆႈၵမ် ၼပ်ႉယမ်သိုပ်ႇသၢၼ် တိုဝ်းၵမ်ၵၼ်မႃး ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းၶႃႈ။ ၸိူဝ်ႉၸၢတ်ႈလႆႈႁူပ်ႉထူပ်းထိုင်ၺႃး ၵဵဝ်ႇၸႃႉယဝ်ႉဢွင်ႇ ပွင်ႇဝႃႈလႆႈၶိုၼ်ႈယႂ်ႇမၢၵ်ႈမီး လီပဵၼ်ၵတ်းယဵၼ်တူဝ်ႈတွၼ်း ပိူၼ်ႈၵေႃႈၶိုၼ်ႈမႃးမွၵ်ႇလၢတ်ႈၼႄပၼ် ၵျၢင်ႉယဝ်ႉဢေႃႈ ၵမ်ယဝ်ႉဢေႃႈ လီယဝ်ႉဢေႃႈ မၢၵ်ႈမီးဢေႃႈ လီပဵၼ်ဢေႃႈ ၵတ်းယဵၼ်တူဝ်းတွၼ်းဢေႃႈ။ ၵေႃႈႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ ႁူဝ်ယႃႇပေႁိူတ်ႇ ႁၢင်ယႃႇပေႁႅင်ႈ တၢင်းယူႇလီမၢၵ်ႈမီး ၶႅၼ်းတေႃႈ မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ ႁႂ်ႈပီႈၼွင်ႉဢမျႃးႁဝ်းၶႃႈ ႁဵတ်းတေႃႇၵေႃႈမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်း ပုၼ်ႈၽွၼ်းတၢင်းၵျၢင်ႉလီၵမ်လီ ၶုၵ်းၶူၼ်ႉဝူၼ်ႉလႆႈၼႂ်းတၢင်းတီႈလီ ႁဵတ်းလႆႈၼႂ်းတၢင်းတီႈလီ လၢတ်ႈလႆႈၼႂ်းတၢင်းတီႈလီ ၶႅၼ်းတေႃႈ တၢင်းၶီႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီႁႂ်ႈၶွႆႈ ၸွႆႈႁႂ်ႈပီႈၼွင်ႉတႆး ယူႇလီမၢၵ်ႈမီး ႁဵတ်းတေႃႇၵေႃႈမႃး ၼႃႈၵၢၼ်ၼႃႈႁိူၼ်း ၶႅၼ်းတေႃႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း ဢုၵ်ႉၸႃႇပိၵ်ႉၸေး ၽူဝ်မေး လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေလႄႈ လႆႈႁဵတ်းဢၢင်ႈသၢင်ႈပွင် လႆႈသၢင်ႈတႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ ၼႂ်းပၢၼ်ၵူၼ်း ႁႂ်ႈလႆႈၸႂ်ႉၸၢမ်ႇ ႁပ်ႉၶၢမ်ႇၽွၼ်းလီ တင်ႈတႄႇဢဝ်ပိတ်ႉၸုပၼ်ႇ လႄႈ ဢၼႃႇၵၢတ်ႈမိူဝ်းၼႃႈ ၸၢတ်ႈၼႆႉၸၢတ်ႈၼႃႈသေၵမ်းၶႃႈ။ ၸိူဝ်းၸႃႉတိုၵ်ႉလႆႈၶဝ်ႈမႃးထွမ်ႇငိၼ်း ၵေႃႈယႃႇပေၵိုင်ႉၵၢင်ႉ ၸႂ်လဵၵ်ႉၶေႃးၶူမ်ၶႃႈ။ ၶတ်းၸႂ်ၵျိူဝ်းၸႃး ထွမ်ႇငိၼ်းၵူႈမိူဝ်ႈၵူႈဝၼ်း ၼႂ်းၶိင်ႇၼႃႇလီႇၵွင်မွင်းယၢမ်း တီႈႁဝ်းၶႃႈယၢမ်ႈထွမ်ႇသေလႄႈ ၸႃႇၵၸႅၵ်ႇမႅင်ႇ ၽႄႈသျႄးပၼ် ၼဵၵ်းတိတ်းတၢမ်းဝႆႉၵေႃႈ တေပဵၼ်ပုၼ်ႈၽွၼ်းလီၶႃႈ။ မိူၼ်ၼင်ႇတၢင်းတိၵ်ႉတွၵ်ႉၼေႃႈ လုၵ်ႈဢွၼ်ႇလႆႈယူႇ ပိူၼ်ႈၵေႃႈတေၼႅတ်ႈပျႃးၼႄပၼ်ၵမ်းလဵဝ်ၶႃႈ။ ပေႃးပိူၼ်ႈပျႃးၼႄပၼ်ၵေႃႈ ၼႅတ်ႈတႅမ်ႈတၢင်ႇဝႆႉၵမ်းလဵဝ်ၶႃႈ။ ၸႃႇၵၸႅၵ်ႇမႅင်ႇ ၽႄႈသျႄးပၼ်သေၵေႃႈ တေပဵၼ်ပုၼ်ႈၽွၼ်းလီၼေႃႈ။ ဢမ်ႇဝႃႈတၢင်းၾဵတ်ႉပုၵ်ႉ တၢင်းယူႇထုပ်ႉၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉၶႃႈ ႁူပ်ႉထူပ်းထိုၵ်ႇၺႃးၵၼ် မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 12 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၶႃႈ ပီႈၼွင်ႉတႆး ႁူပ်ႉထူပ်းၺႃး ပဵၼ်လိူၼ် 7 လွင်ႈ 12 ၶမ်ႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းမူၼ်ႈဝၼ်းပျေႃႇ ဝၼ်းယုမ်ႉဝၼ်းၶူဝ် ဝၼ်းလီဝၼ်းမျၢတ်ႈဝၼ်းထုၼ်း။ မိူဝ်ႈၼႆႉပဵၼ်ဝၼ်းထုၼ်းထႅင်ႈဝၼ်းၼိုင်ႈ ပီႈၼွင်ႉႁဝ်းၶႃႈၼေႃႈ။ လိူၼ် 7 ဢေႃႈ ပဵၼ်လိူၼ်မႃႉၶၢမ်ႇၵူၼ်းလုၵ်ႈ ဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၽူႈမီးပၵ်းပိူင်လႄႈယိူင်းမၢႆ ၶုၵ်းၶူၼ်ႉဝူၼ်ႉလႆႈ ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ၶိူဝ်းတႆးႁဝ်းၶႃႈၼၼ်ႉ ပိူၼ်ႈတေဢမ်ႇလႄႇၵၼ်လူင်းမိုဝ်းႁဵတ်းႁႅၵ်ႈၺႃး ဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ ပေႃးပဵၼ်လိူၼ် 7 ၼေႃႈ ၵူၺ်းၼႃႇဝႃႈ ပေႃးဝၼ်းပႅတ်ႇ ဢမ်ႇဝႃႈလိူၼ်ႁူၺ်ႇလႂ်ၵေႃႈယဝ်ႉဢေႃႈ ၵႂႃႇသိုဝ်ႉတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း လိူၼ်မႂ်ႇၶိုၼ်ႈ 15 ၶမ်ႈ လိူၼ်မူၼ်းတဵမ်ႁူၺ်ႇ ပေႉဝၼ်းပႅတ်ႇ ၵူႈႁူၺ်ႇႁူၺ်ႇ ၵူႈဝၼ်း ပဵၼ်ၼင်ႇၼႆၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸိူဝ်းၸႃႉတွင်ႈထၢမ် ပေႃးၼင်ႇၼၼ် ၶႃႈၵူၼ်းတၼင်းၼူၺ်ႇ တၼင်းလႃႇလူး ၵူၼ်းဝၼ်းတိတ်ႉဝၼ်းၸၼ် တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းလိူၼ် 7 တေတႆႈပႅတ်ႈၵၼ် လိူၼ် 7 လပ်း တေတႆႈဢဝ်လိူၼ် 8 မႂ်ႇၸွင်ႇလႆႈ လီၵူဝ်ၵႆႇတႆႈၼႃႇၶႃႈ ယႃႇပေလႆႈၵၢတ်ႇလႆႈၵျႃႉ။ ၵူၺ်းၼႃႇဝႃႈ လိူၼ် 7 ပဵၼ်လိူၼ်ၵိၵ်ႈဢေႃႈ ပေႃးလပ်းတေလႆႈလပ်းၵူပ်ႉၶႃႈ တေလႆႈလပ်းႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 14 ၼႆၶႃႈ။ ဝၼ်းၼၼ်ႉတေပဵၼ်လိူၼ် 7 လပ်း တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ် ဝၼ်းၼၼ်ႉ ႁႂ်ႈပဵၼ်ၸုမ်ႇၽႂ်ၸုမ်ႇမၼ်းၵေႃႈၸုမ်ႇၸုမ်ႇ ဢဝ်လႅမ်ၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းႁဝ်းၶႃႈ။ ၵူဝ်းၵႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈၵၢင်ၶမ်းလီ၊ ၵူဝ်းၵႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ၸုမ်ႇၽႂ်ၸုမ်ႇမၼ်း ယႃႇပေလိုမ်းဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႉ မၢၵ်ႇၶွၼ်ႇမၢၵ်ႇႁၢၼ်မေး မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း ပဵၼ်မၢၵ်ႇၶွၼ်ႇမၢၵ်ႇႁၢၼ်လိူၼ်သီႇမူၼ်းၶႃႈ။ ၵဵပ်းဢဝ်ၼႂ်းလိူၼ်သီႇမူၼ်းသေလႄႈ ၵျုၵ်ႈမုၼ်း ပေႃႇၶတႃႇသၢင်းၸႂ် ၸွင်ႇၵွႆႈၽိတ်ႈပၢင်းမႃး ႁႂ်ႈပီႈၼွင်ႉႁဝ်းၶႃႈ လႆႈၵူဝ်းၵႆႇ လႆႈၼပ်ႉယမ် လႆႈဢၢပ်ႇ လႆႈၵၼ်ႇတေႃးတေႃႇ ၽြႃးတြႃးသင်ႇၶႃႇ တေႃႇသြႃႇသမႃး ပေႃးၸိူင်ႉၼင်ႇၼၼ် မၢၵ်ႇၶွၼ်ႇမၢၵ်ႇႁၢၼ် ၸႂ်ႈမၢၵ်ႇၶွၼ်ႇမၢၵ်ႇႁၢၼ်လၢႆလၢႆၶႃႈ။ ၵျုၵ်ႈမုၼ်း ပေႃႇၶတႃႇသၢင်းၸႂ်လႄႈ ၵၢၼ်ၵဵပ်းၵေႃႈ တေလႆႈၵဵပ်းၼႂ်းလိူၼ်သီႇမူၼ်း ၵႃႈၼၼ်ႉၵူၺ်းၶႃႈ။ တၢင်ႇလိူၼ် တၢင်ႇဝၼ်း တၢင်ႇဝူင်ႈ ႁဝ်းၶႃႈဢမ်ႇလႆႈၵဵပ်းၶႃႈ၊ တေၵဵပ်းဢဝ်ၼႂ်းၽွင်းယၢမ်းလိူၼ်သီႇမူၼ်း ပဵၼ်မၢၵ်ႇၶွၼ်ႇမၢၵ်ႇႁၢၼ်လိူၼ်သီႇမူၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးဝၼ်းတႆႈဢဝ်ၶိုၼ်းၶႃႈ တၼင်းလႃႇ ဝၼ်းၸၼ် တီႈ 15 လိူၼ် 8 ပထမမႂ်ႇၶိုၼ်ႈ 1 ၶမ်ႈၼၼ်ႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် ပွင်လေႃးၵၼ်လႆႈ တႅမ်ႈၼႃႇမၸိုဝ်ႈသဵင်ၵူႈၵေႃႉၵေႃႉ တေဢဝ်ပၢႆတဵၼ်းၵႂႃႇတၢင်းငဝ်ႈတဵၼ်းတင်းသွင်လႅမ်ႈ ႁႂ်ႈဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဝၼ်းတႆႈဢဝ်ၶိုၼ်း တၼင်းလႃႇ ဝၼ်းၸၼ် တီႈ 15 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼင်ႇမိူဝ်ႈၼႆႉၶႃႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ တၢင်းတီႈဢမ်ႇလီၼၼ်ႉ မၼ်းတူၵ်းသႂ်ႇတီႈၼွၼ်းၼႆလႄႈ မိူဝ်ႈၼႆႉၼၼ်ႉ ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်းၶၢႆႉ တီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ။ ၶိူဝ်းတႆးႁဝ်းၶႃႈ ဢမ်ႇဝႃႈယူႇၼႂ်းလေႃးၵုတ်ႉတရ ၼိူဝ်ၵၢၼ်ႇၼိူဝ်ၵျွင်းၵေႃႈယဝ်ႉၼေႃႈ လေႃးၵီႇယ ၵူၼ်းႁူဝ်လမ်ၵိၼ်ၶဝ်ႈသၢမ်တႃႇၼႆႉၶႃႈ။ ႁဝ်းၵႂႃႇတူၵ်းဝၢၼ်ႈမိူင်းလႂ်တီႈလႂ်သေတႃႉၼႆၵေႃႈ ၵႂႃႇၶျႃႉၸႂ် ၵႂႃႇၶျႃႉၵုၼ်ႇ ၵႂႃႇၼွၼ်းတီႈၼၼ်ႈတီႈၼႆႈ ပိူၼ်ႈလႄႉၵၼ်ဝၢႆႇၵွၵ်းႁူဝ်ၵႂႃႇတၢင်းဢွၵ်ႇ လႅၼ်းတိၼ်ၵႂႃႇတၢင်းတူၵ်းၶႃႈ။ ၼင်ႇပၢတ်ႈၼိုင်ႈ ၼင်ႇပၢတ်ႈသွင် ဝၢႆႇၵွၵ်းႁူဝ်ၵႂႃႇတၢင်းၸၢၼ်းတၢင်းတႂ်ႈ လႅၼ်းတိၼ်ၵႂႃႇတၢင်းႁွင်ႇတၢင်းၼိူဝ်။ ၼင်ႇပၢတ်ႈသၢမ် ပိူၼ်ႈႁႂ်ႈႁဵတ်းဝႃႈ ၼင်ႇပၢတ်ႈသၢမ် ၼင်ႇပၢတ်ႈသီႇၼႆႉ ပိူၼ်ႈလႄႉၵၼ်ဝၢႆႇၵွၵ်းႁူဝ်ၵႂႃႇတၢင်းတူၵ်း လႅၼ်းတိၼ်ၵႂႃႇတၢင်းဢွၵ်ႇ၊ ဢမ်ႇလႄႉၵၼ်ဝၢႆႇၵွၵ်းႁူဝ်ၵႂႃႇတၢင်းၼိူဝ် တၢင်းႁွင်ႇတၢင်းၼိူဝ် လႅၼ်ႈတိၼ်ၵႂႃႇတၢင်းၸၢၼ်းတၢင်းတႂ်ႈ။ ဢၼ်ၼႆႉ ပိူၼ်ႈလႄႇၵၼ်ၶႃႈ။ ၽၢႆႇတၢင်းတူၵ်း ၵၢမ်ႇၸႃႇတႃႇဝႃႇသၼႃႇႁဝ်း မၼ်းတေတူၵ်းႁူင်ႇ မၼ်းတေယုပ်ႈယွမ်း မၼ်းတေဝဝ်းမွင် တူၵ်းထွင်ႇတီႈလႂ် ၵႆႉႁၢမ်းၵၢမ်ႇႁၢမ်းငၢၼ်း တူၺ်းဢဝ်မွင်ၵေႃႉၼၼ်ႉ ၸွင်ႇႁၼ်ၶႃႈ။ ၵႂႃႇႁဵတ်းၵၢၼ် ၵႂႃႇႁႃၵၢၼ်တီႈၼၼ်ႈတီႈၼႆႈ ပေႃးတေလႆႈႁဵတ်းၼင်ႇႁိုဝ် ႁႃတီႈၼၼ်ႈၵေႃႈဢမ်ႇလႆႈ ႁဵတ်းတီႈၼၼ်ႈၵေႃႈ ၵႅပ်ႉလဵဝ် ပိူၼ်ႈလိုပ်ႈဢွၵ်ႇဢဝ်ဝႃႈ ႁဝ်းၵေႃႈၶတ်းၸႂ်ႁဵတ်းလီထူၼ်ႈၼၼ်ႉ ပီႈၼွင်ႉႁဝ်းၶႃႈ။ တၢင်းပဵၼ်ယူႇ ၵိရိယႃႇ တၢင်းပဵၼ်ယူႇၶွင်ႁဝ်း တၢင်းၵျၢင်ႉလီၵမ်လီၼႆႉ မၼ်းမီးပုၼ်ႈဢယေးယႂ်ႇ ၼႂ်းၵၢမ်ႇၸႃႇတႃႇၶွင်ႁဝ်း။ ဝၢႆႇၵႂႃႇတၢင်းႁွင်ႇတၢင်းၼိူဝ်ၵေႃႈ တႃႇဝုၼ်ႇပုၼ်ႈၽွၼ်း ပဵၼ်ၶၢပ်ႇႁၢင်ႈတူဝ်ၶိင်း ၸိူဝ်းၸႃႉပိူၼ်ႈလႆႈလူႉႁၢႆတၢႆပႅတ်ႈ ပိူၼ်ႈပႅတ်ႈၶၢပ်ႇႁၢင်ႈပိူၼ်ႈယဝ်ႉ ၼၼ်ႉ ပိူၼ်ႈတေဢဝ်ၵူၼ်းတၢႆဝၢႆႇၵွၵ်းႁူဝ်ၵႂႃႇတၢင်းႁွင်ႇတၢင်းၼိူဝ် လႅၼ်ႈတိၼ်ၵႂႃႇတၢင်းၸၢၼ်းတၢင်းတႂ်ႈ။ ၵူၼ်းတိုၵ်ႉပဵၼ်ၵူၼ်းယူႇ ပိူၼ်ႈထိုင်လႄႇၵၼ်ၼွၼ်းၼင်ႇၼၼ်ၶႃႈ။ ၽႂ်လႄႈၼွၼ်းၼင်ႇၼၼ် ၵမ်းၵေႃႈဢမ်ႇယူႇလီဝႃႈ ၵမ်းပဵၼ်ၼၼ်ႉပဵၼ်ၼႆဝႃႈ ႁူပ်ႉထူပ်းၽေးၶဵၼ်ၼၼ်ႉတလေးဝႃႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ ပိူၼ်ႈထိုင်လႄႇၵၼ် ဢမ်ႇၸႂ်ႈၶေႃႈႁၢမ်ႈသီးၶႃႈ။ ၵဝ်ၶႅၼ်ႇလူး ၵဝ်ပဵၼ်ၵူၼ်းလူင်လူး ၵဝ်ပဵၼ်ၵူၼ်းမီးလူး ၵဝ်ႁၢင်ႈလီလူး ၵဝ်လဝ်းလူး ၶႂ်ႈႁဵတ်းတူၺ်းၵေႃႈႁဵတ်းလႃႈ ဢမ်ႇၸႂ်ႈၶေႃႈႁၢမ်ႈသီး။ ၵူၺ်းၼႃႇဝႃႈ ၸႃႉၸိူဝ်းၼႆႉ ပေႃးႁဝ်းမေႃငိူင်ႉဝႄႈ ၵတ်းမေႃယူႇၸွမ်း လႆႈမႆႈမေႃယူႇၸွမ်း ပဵၼ်ၽေးၶဵၼ်မေႃငိူင်ႉဝႄႈ ၵႄႈၵၢင်ၵမ်ႇၽႃႇလေႃးၵ ႁဝ်းတေဢမ်ႇလႆႈဢဝ်ၶၢဝ်းယၢမ်းႁဝ်းၼႆႉ ၵႂႃႇလူႉၵႂႃႇသုမ်း ၸွမ်းၶိင်ႇၼႃႇလီႇၵွင်းမွင်းယၢမ်းတၢၼ်ႇလီ ဢဝ်ၶၢဝ်းယၢမ်းႁဝ်းၼႆႉ ၶုၵ်းၶူၼ်ႉဝူၼ်ႉတၢင်းတီႈလီ ႁဵတ်းမႃးႁႃလႆႈ မေႃၵႃႉမေႃၶၢႆ မေႃႁႃၵိၼ်ၸၢင်ႈ ႁႃငိုၼ်းႁႃၶမ်းလဵင်ႉတွင်ႉ ႁႃငိုၼ်းႁႃၶမ်းလဵင်ႉၼႃႈႁိူၼ်းတႃယေး ၼင်ႇႁိုဝ်တေမီးဢုၵ်ႉၸႃႇပိၵ်ႉၸေး ၼၼ်ႉၼေႃႈ။ ၵူၺ်းၼႃႇ မွင်ၵေႃႉတႄႉ ဢူဝ်ႈ ဝၼ်းတင်းဝၼ်း ဢမ်ႇႁဵတ်းသင်ဢႃႈ လူဝ်ႇၵႂႃႇသွၵ်ႈ လူဝ်ႇၵႂႃႇဢဝ်ၽိတ်းၵေႃႉၼၼ်ႉ လူဝ်ႇၵႂႃႇဢဝ်ၽိတ်းၵေႃႉၼႆႉ ၵႂႃႇမႅပ်ႉတူၺ်းၵေႃႉၼၼ်ႉ ၵႂႃႇၶျွင်းတူၺ်းၵေႃႉၼႆႉ ဝၼ်းတင်းဝၼ်း ဢမ်ႇႁဵတ်းၵၢၼ်သင်သေမဵဝ်းဢႃႈ ၵုမ်ႇၵႂႃႇႁႃတၢင်းၽိတ်းပိူၼ်ႈၵူၺ်း။ ၵူၺ်းၼႃႇ တၢင်းၽိတ်းတူဝ်ၵဝ်ႇတူဝ်ပေႃး တေဢမ်ႇမီးၵိၼ်ၵေႃႈ ဢမ်ႇပႆႇႁူႉ ၸႃႉၸိူဝ်းၼႆႉၵေႃႈ မီးလူး ၼႂ်းမိူင်းၵူၼ်းၶႃႈ။ မိူၼ်ၼင်ႇၵႃႈပၢၼ် ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ မိူဝ်ႈၸဝ်ႈႁဝ်းၶႃႈ တိုၵ်ႉပဵၼ်ၸဝ်ႈၸၢႆးဢွၼ်ႇယူႇၼၼ်ႉ ၸဝ်ႈႁဝ်းၵႂႃႇႁဵၼ်းတီႈၼၼ်ႈတီႈၼႆႈ ႁႃပိင်ႇၺႃႇသီႇ တၢင်းႁူႉတၢင်းမေႃ ၶုၵ်းၶူၼ်ႉဝူၼ်ႉ တႃႇတီႈတေႁႂ်ႈဝၢၼ်ႈမိူင်းတဵတ်ႇယဵၼ် ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ၸိူဝ်ႉၶိူဝ်းလႂ် ၽႃႇသႃႇလႂ် ယူႇၸွမ်းၵၼ်လႆႈ ၸဝ်ႈႁဝ်းၵျိူဝ်းၸႃးယူႇတႃႇသေႇ။ ၽူႈသေႃႇသူၼ်းႁႂ်ႈၵိူတ်ႇၵၢၼ်တႅၵ်ႇယၢႆႈယုင်ႈယၢႆႈ ၸွင်ႇႁၼ်ၶႃႈ ၼႃႈႁိူၼ်းတၢင်းပေႃႈတၢင်းမႄႈၶွင်တေႇဝတၢတ်ႈၼႃႇ ပဵၼ်လုၵ်ႈပီႈလုၵ်ႈၼွင်ႉၵၼ်ၼႃႇ ၵႂႃႇယႃႉၵႂႃႇတဝ်ၵႂႃႇၵဝ်းယူႇၵူႈဝၼ်း ပီႈၼွင်ႉႁဝ်းၶႃႈ တေမႃးသေႃႇသူၼ်းႁႂ်ႈ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ မိူဝ်ႈပဵၼ်ၼေႃႇလွင်းၽြႃးယူႇၼၼ်ႉ ႁဵတ်းႁႂ်ႈၸႂ်ပိူၼ်ႈပိူင်ႈ ဢဝ်ၼၢင်းယိင်းမႃးဢၢပ်ႈပၼ်ဝႃႈ ၵႂႃႇသေႃႇသူၼ်းတီႈၼၼ်ႈတီႈၼႆႈၼႃႇ။ ၵမ်းလိုၼ်းသုတ်းမႃး တူၺ်းဢဝ်ၶႃႈ ဝူတ်ႈၵၢမ်ႇတၢင်းတီႈဢမ်ႇလီၵေႃႈ တူၵ်းသႂ်ႇၵေႃႉတီႈဝူၼ်ႉလႆႈတၢင်းတီႈဢမ်ႇလီ ႁဵတ်းလႆႈၼႂ်းတၢင်းတီႈဢမ်ႇလီ ဝူတ်ႈၵၢမ်ႇတၢင်းတီႈလီၵေႃႈ ၶိတ်းတူၵ်းသႂ်ႇၵေႃႉတီႈဝူၼ်ႉလႆႈ ႁဵတ်းလႆႈတၢင်းတီႈလီ ၵေႃႈၸဝ်ႈၸၢႆးဢွၼ်ႇ သိတ်ႉထတ်ႉထႃႉ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ တူၺ်းဢဝ်ၶႃႈ ပူၼ်ႉမႃးယဝ်ႉ 2569 ဝႃႇ 2569 ပီယဝ်ႉ။ တၢင်းဝူၼ်ႉလီႁဵတ်းလီလၢတ်ႈလီ ၸဝ်ႈႁဝ်းၵေႃႇတင်ႈ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး မီးၽြႃးတြႃးသင်ႇၶႃႇ ၶႅမ်ႉလီၼႃႇ ပိူၼ်ႈတိုၵ်ႉၶုၵ်းၶူၼ်ႉဝူၼ်ႉဝႆႉ ၵူမ်ႈၵွမ်ႈၼွမ်းဝႆႈ တေႃႇၸဝ်ႈႁဝ်းၶႃႈယူႇၵူႈဝၢၼ်ႈၵူႈမိူင်း ၼၼ်ႉၼေႃႈ။ ဢၼ်ၼႆႉပၼ်ႁႅင်းၸႂ်ၼႃႇ ဢမ်ႇလႆႈဝႃႈႁင်းၽႂ်လႂ် ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ တၢင်းၵျၢင်ႉလီၵမ်လီ ၸႃႉၸိူဝ်းၼႆႉ ၽိင်ႈထုင်းပၢႆးမွၼ်း တၢင်းႁၢင်ႈလီၵေႃႈယဝ်ႉ ၽိင်ႈထုင်းတၢင်းၵျၢင်ႉလီၵမ်လီ တီႈဢဝ်ၵိုၵ်းလူၺ်ႈၵၢၼ်သႃႇသၼႃႇ တႃႇၵူၼ်းႁဝ်းယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇၼႆႉ တေဢမ်ႇလႆႈပေႉၵိၼ်ၵၼ် တေဢမ်ႇလႆႈယႃႉတဝ်ႈၵဝ်းတေႃႇၵၼ်။ ၵူၼ်းၵေႃႉလဵဝ်မၼ်းပဵၼ်ၼႃႈႁိူၼ်းလူး၊ ၼႃႈႁိူၼ်းလဵဝ်မၼ်းပဵၼ်ဝၢၼ်ႈလူး၊ ဝၢၼ်ႈလဵဝ်မၼ်းပဵၼ်မိူင်းလူး၊ မိူင်းလဵဝ်မၼ်းပဵၼ်ၸိူဝ်ႉပဵၼ်ၶိူဝ်းလူး။ ပေႃးၸိူင်ႉၼင်ႇၼၼ် သႃႇသၼႃႇၵေႃႈ တႃႇႁဝ်းတေယူႇလူၺ်ႈၵၼ်လႆႈ ၶႄႇၶၢင်ယၢင်းတႆး ပလွင်ပဢူဝ်း ပိူၼ်ႈၸူဝ်းၵၼ် ႁႂ်ႈမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈၵၼ်။ ဢူဝ်ႈ ပီႈၼွင်ႉပဢူဝ်း ပိူၼ်ႈၼုင်ႈၶူဝ်းလဵင်းမႃး ၶူဝ်းလဵင်းပိူၼ်ႈႁၢင်ႈလီၼႃႇၼေႃႈ။ ဢူဝ်ႈ ပီႈၼွင်ႉတႆး ပိူၼ်ႈႁႆႇၵွင်ႁႆႇမွင်း ႁူဝ်ႁုၼ်ႈႁႃႈ ပဵၼ်ၶႅၵ်ႇပဵၼ်ၶႅၵ်ႇမႃး ပိူၼ်ႈၼုင်ႈၶူဝ်းလဵင်းတႆး ႁၢင်ႈလီၼႃႇၼေႃႈ။ ပီႈၼွင်ႉၶႄႇၶၢင်ယၢင်းတႆး ပိူၼ်ႈၸူဝ်းၵၼ်မႃး ႁူမ်ႈႁွမ်းပွင် ၼႂ်းပၢင်ပွႆး ပွႆးသၢင်ႇလွင်း တူၺ်းလူး ပိူၼ်ႈၼုင်ႈၶူဝ်းလဵင်းပိူၼ်ႈ ႁၢင်ႈလီၼႃႇၼေႃႈ။ ၼႆႉ ပိူၼ်ႈႁွင်ႉဝႃႈ ႁဝ်းယူႇလူၺ်ႈၵၼ်လႆႈ ၶူၼ်းၶႄႇလေႃးလေးၵၼ်ၵႂႃႇၵေႃႈ မၼ်းတေပဵၼ်ပုၼ်ႈၽွၼ်းလီၶႃႈ။ ပိူၼ်ႈမီးပွႆးမႂ်ႇ ပီႈၼွင်ႉ ပီမႂ်ႇပိူၼ်ႈ ပီႈၼွင်ႉမူႇသိူဝ်းဝႃႈ ၸႃႉၸိူဝ်းၼႆႉ ႁဝ်းၵေႃႈၵႂႃႇလႄႇႁႃပိူၼ်ႈ ပိူၼ်ႈၵေႃႈမႃးလႄႇႁႃႁဝ်း ၵႂႃႇမႃးႁႃၵၼ်လႆႈ ၼၼ်ႉလူး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မွင်ၵေႃႉၵေႃႈ ဢမ်ႇပွင်ႇၸႂ်ပၢၼ်ၵူၼ်းၼႆလႄႈ ဢလူဝ်း ၵဝ်တေပဵၼ်ဢုၵ်ႉၵထ ၵဝ်တေပဵၼ်ပူႇၵၢင်ႉ ၵဝ်တေပဵၼ်ၵူၼ်းယႂ်ႇၵူၼ်းလူင် သေႃႇသူၼ်းႁႂ်ႈၵူၼ်းၸင်းၵၼ် တႅၵ်ႇယၢႆႈယုင်ႈယၢႆႈတေႃႇၵၼ်။ ဢဝ်လၵ်းၼၵ်းၼႆႉၵႂႃႇ ဢဝ်လႅဝ်းလႄႈ ဢဝ်မိတ်ႈလႄႈ ဢဝ်ၵွင်ႈလႄႈ ဢဝ်မၢၵ်ႇမေႃႇထႃႇလႄႈ ဝိုတ်ႉသႂ်ႇမၼ်းလႄႈ ယိုဝ်းသႂ်ႇမၼ်းလႄႈ တူၺ်းဢဝ်ၶႃႈ ၸိူဝ်းၸႃႉသေႃႇသူၼ်းႁႂ်ႈပိူၼ်ႈတႅၵ်ႇယၢႆႈယုင်ႈယၢႆႈတေႃႇၵၼ်။ ပေႃးၸိူင်ႉၼင်ႇၼၼ် သႃႇသၼႃႇဢမ်ႇၸႂ်ႈပဵၼ်ၵၢၼ်ဢဝ်ပႄႉဢဝ်ၵၢၼ်ႉၵၼ်။ သႃႇသၼႃႇတႃႇႁဝ်းတေယူႇလူၺ်ႈၵၼ်ဝႃႈ ဢမ်ႇသီႇၵေႇသေႇၼေႇယ တဝ်ႈၵဝ်ႇ ဢမ်ႇပေႉၵိၼ်ၵၼ် ၵေႃႉတီႈၽၢၼ်ၵႂႃႇ ၵေႃႉတီႈမီးၵႂႃႇ ပိူၼ်ႈၵေႃႈတေမႅင်ႇပၼ် ၼင်ႇႁိုဝ်တေလႆႈမီးၽွင်းယၢမ်းႁဵတ်းၵၢၼ်လီ ၵွင်ႈမူႇၵုသူဝ်ႇ။ ၵေႃႉၽၢၼ်ၵႂႃႇ ၵေႃႈတေလႆႈပိုင်ႈဢိင်တေႃႇၵေႃႉတီႈမီးသေၵႂႃႇ ၵွပ်ႈပိူဝ်ႈဝႃႈ တႃႇဝုၼ်ႇပုၼ်ႈၽွၼ်း ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၸၢတ်ႈဢွၼ်လႄႈပၢၼ်ဢွၼ် ယူႇတႄႇႁဵတ်းႁၢင်ႈသၢင်ႈပွင်မႃး လူင်းဢလၢင်းႁဵတ်းႁၢင်ႈသၢင်ႈပွင်မႃးဝႆႉထႃႈ မိူဝ်ႈၼႆႉမိူဝ်းၼႃႈၵေႃႈ တၵ်းတေလႆႈၸႂ်ႉၸၢမ်းလူးၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵၢၼ်ဝၢႆႇႁူဝ်တီႈၼွၼ်း လႄႇၵၼ်ဝၢႆႇၵႂႃႇၼႃႈၽၢႆႇတၢင်းဢွၵ်ႇ ၵမ်ႈၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းၸၢၼ်းတၢင်းတႂ်ႈ ဢေႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း မုၵ်ႉၸႃႇပိၵ်ႉၸဵမ် မိူဝ်ႈၼႆႉ ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈသတ်း ဢမ်ႇလီတေၸႃႉသိုဝ်ႉသတ်းလဵင်ႉ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်းၵေႃႈယဝ်ႉ။ ပၢႆပေႃးၽီၵိၼ်ၵႂၢႆး ထႅင်ႈၵႂၢႆးသမ်ႉၶႅၼ်းၼႃႇ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ ႁွင်ႉၶႂၼ်ၶႂၼ်ၵေႃႈ ဢမ်ႇပႆႇမႃးဢေႃႈ။ ၸႃႉၸိူဝ်းၼႆႉ လီငိူင်ႉဝႄႈၶႃႈ။ ၵူၺ်းၼႃႇဝႃႈ ပေႃးမင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈ မိူဝ်ႈၼႆႉ ၶႅမ်ႉၼႃႇၶႃႈ။ တၢင်းႁိူင်း ပိူင်းသႂ်ၽႃႉ တီႈသႅင်ႇ ၶိတ်းတူၵ်းသႂ်ႇၼင်ႇၽၢတ်ႇသီႇ သီႇၼႃႈမိူင်း ယဝ်ႉၵေႃႈ ၶိင်ႇၼႃႇလီႇ ၵွင်မူင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇၽၢတ်ႇသီႇ ၸိုဝ်ႈၽူႈမီးပလေႃးယၢမ်း ယၢမ်းပဵၼ်မင်ႇၵလႃႇတႃႇ တေၸႃႉဝဵၵ်ႈၸွၼ်ႉယႃႉ ထူမ်ၼႃးလိၼ် သိုဝ်ႉၶၢႆတီႈလိၼ် လူဝ်ႇလူဝ်ႇ ၶႅမ်ႉၼႃႇ ၸူမ်းၸွမ်းပီႈၼွင်ႉ တၢင်းမႄႈၸူဝ်ႉသၼ်ၸၢႆး ၼွင်ႉယိင်းၼွင်ႉၸၢႆး တီႈယူႇတၢင်းမႄႈဢွၼ်ၼေႃႈ။ ပေႃးၸေးလေးၸူမ်းၼႃႇဝႃႈ မိူဝ်ႈပူၼ်ႉမႃးတႄႉ 10 ပီၵေႃႈယဝ်ႉ 20 ပီၵေႃႈယဝ်ႉ 30 ပီ ၺႃးထိုင် 40 ပီဢႃႈ တူၵ်းတၢင်းယၢပ်ႇၵိၼ်းၼႃႇ တေႃႇပေႃးလႆႈမႃးပုၵ်ႈၸေႃႇၵူဝ်းၵႆႇတႆႈတဵၼ်း လႆႈမႃး 6 ပီပၢႆဝႃႈ ပေႃးၸေးလေး ပဵၼ်ဢၼ်ၵႅတ်ႇလႅၼ် လေႃးၽ တေႃးသ မေႃးႁ တၼ်ႇႁႃႇ ၵိလေႇသႃႇလႆႈ ၵႅတ်ႇလႅၼ်လေႃးၽလႆႈ မိူဝ်ႈပူၼ်ႉမႃးႁဵတ်းဢၼ်ပႆႇယဝ်ႉ ၶႂ်ႈႁဵတ်းဢၼ်ၼၼ်ႉထႅင်ႈ ဢၼ်ၼိုင်ႈတမ်ႉပႆႇမီး ၶႂ်ႈမီးဢၼ်ၼၼ်ႉထႅင်ႈ ႁူမ်ႇႁိူတ်ႇႁၢင်ႈႁႅင်ႈ တၢင်းတုၵ်ႉၶယၢပ်ႇၵိၼ်းထႅင်ႈပၼ်ယူႇတႃႇသေႇ ၽူဝ်မေးမေႃးမေးၵၼ်ၵူႈၶမ်ႈၵူႈၼႂ် ၼၼ်ႉလူး ၵွပ်ႈပိူဝ်ႈဝႃႈ ၸႂ်ၼၼ်ႉတူၵ်းယူႇၼႂ်းတၢင်းလပ်းသိင်ႇၽိတ်းလူး။ မိူဝ်ႈလဵဝ် ပိူၼ်ႈၵူဝ်းၵႆႇၶဝ်ႈမႃးၵမ်းဢိတ်းၵမ်းဢွၼ်ႇ မိူဝ်ႈလဵဝ် ပိူၼ်ႈၵူဝ်းၵႆႇတႆႈငဝ်းလိူၼ်ၵၢင် လိူၼ်ပၢႆ လိူၼ်လိူၼ်မူၼ်း လိူၼ်လပ်း ၵၢတ်ႇၵျႃႇ လိူၼ်သၢမ်ပၢတ်ႇႁႃႈပၢတ်ႇ တူၺ်းဢဝ်ၶႃႈ ႁိူၼ်းမီးဢဝ် ပေႃးၸေးလေး ဢမ်ႇလႆႈၸွၼ်ႈၵိၼ်တွၼ်ႈယူႇ ဢမ်ႇလႆႈၶၢတ်ႈပိူၼ်ႈယူႇဢဝ်ၶႃႈ။ လုၵ်ႈလၢင်းၵေႃႈ မီးၼႃႈၵၢၼ်ၵၼ်သဵင်ႈယဝ်ႉၶႃႈ။ ႁဝ်းၶႃႈၵေႃႈ ဝၼ်းသိၼ်ဝၼ်းၽြႃး ၵဵဝ်ႇၸႃးၵႂႃႇၵၼ်ၵႂႃႇၵျွင်းၵၼ် ဢူဝ်ႈ ၸူမ်းတႄႉတႄႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈပီႈၼွင်ႉတၢင်းမႄႈဢွၼ် ပီႈၼွင်ႉတၢင်းမႄႈတႅင် ပီႈၼွင်ႉတၢင်းဝဵင်းႁႅင် ပီႈၼွင်ႉၶျႆးပရႃႇၵၢၼ်ပႃး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးဝၼ်းမိူဝ်ႈၼႆႉၶႃႈ တႃႇဝုၼ်ႇပုၼ်ႈၽွၼ်း ယုၵ်ႉ ၶိတ်းတူၵ်းသႂ်ႇၼင်ႇပၢတ်ႇသီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႇၸုင်ႇ ၼႂ်းဝၼ်းမိူဝ်ႈၼႆႉၶႃႈ။ ယုၵ်ႉၶၢႆႉၶပ်ႉၶူဝ်းၵုၼ်ႇ ၶႅမ်ႉလီၼႃႇၶႃႈ မိူဝ်ႈၼႆႉၼေႃႈ။ ၶူဝ်းၵုၼ်ႇဢၼ်လႂ်မၼ်း ပေႃးၶႂ်ႈလႆႈၶၢႆၵေႃႈ ဢဝ်တူင်ႉဢဝ်ၼိုင် ၶႅမ်ႉၼႃႇ။ မိူဝ်ႈၼႆႉ ၽုၵ်ႇသွမ်ႈဢဝ်လုၵ်ႈဢဝ်ႁူၺ်ႇလႆႈလီၼႃႇ။ မၢၵ်ႇၸွၵ်ႇ မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမူင်ႈ မၢၵ်ႇလၢင်း မၢၵ်ႇမူႉ မၢၵ်ႇဢုၼ် မၢၵ်ႇၶေႃႈလိင်း မၢၵ်ႇၵႅမ်ၶွင်ႇ ၸႃႉၸိူဝ်းၼႆႉၶႃႈ တေၸႃႉသႂ်ႇၽုၼ်ႇသႂ်ႇပုၺ် ၽုၵ်ႇသွမ်ႈ ၶႅမ်ႉၼႃႇၶႃႈ။ ပဵၼ်ဝၼ်းမႁႃႇသလေႃးၵ ဢဝ်လုၵ်ႈသထေးမႃးပဵၼ်တႆးၵေႃႉသေလီ မႃးတၢၼ်ႇၵၼ်ပဵၼ်ပီႈပဵၼ်ၼွင်ႉ ပဵၼ်တႆးၵေႃႉလီတေႃႇၵၼ် လွင်ႈၼႆႉလီၶႃႈ မိူဝ်ႈၼႆႉ။ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ် ၵႅပ်ႉတိၼ်လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ မိူဝ်ႈၼႆႉပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ်ၶႃႈ ႁႂ်ႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 14 လိူၼ် 7 လပ်းၶႃႈၼေႃႈ။ ဝၼ်းၼၼ်ႉ တႆႈပႅတ်ႈၸုမ်ႈၽႂ်ၸုမ်ႈမၼ်းၵေႃႉၸုမ်ႈၸုမ်ႈ ႁဝ်းပဵၼ်ပေႃႈထဝ်ႈမႄႈထဝ်ႈ လုၵ်ႈလၢင်းႁဝ်း လူင်းႁိူၼ်းၵႂႃႇယဝ်ႉ ၶဝ်တႄႇၼႃႈႁိူၼ်းယဝ်ႉ ၶဝ်မီးၽူဝ် ၶဝ်မီးမေးယဝ်ႉ ႁဝ်းမီးလုၵ်ႈၶူၺ်လုၵ်ႈပႂ်ႉယဝ်ႉၼႆၵေႃႈ ဢၼ်ၼၼ်ႉ တႃႇဝုၼ်ႇပုၼ်ႈၽွၼ်းထႅင်ႈၸုမ်ႈၶဝ်ယူဝ်းယူဝ်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးဝၼ်းတႆႈဢဝ်ၶိုၼ်းၼၼ်ႉၵေႃႈ လုၵ်ႈလၢင်းႁဝ်းတႄႇၼႃႈႁိူၼ်းယဝ်ႉ မီးၶူၺ်မီးပႂ်ႉယဝ်ႉ မီးလၢၼ်ယဝ်ႉၼႆၵေႃႈ ဢၼ်ၼၼ်ႉၵေႃႈ တႃႇတီႈတေတႆႈဢဝ်ၶိုၼ်း ပေႃႈမႄႈလုၵ်ႈၵၼ် ႁူမ်ႈႁွမ်းပွင်ၵၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ၶွင်တႄႉတႄႉ တီႈၵၢၼ်တီႈၵျွင်း ပုၵ်ႈၸေႃႇလႆႈ တီႈလဵဝ်ၵူၺ်းၶႃႈ ယူႇတီႈၵျွင်း ဝတ်ႉၽြႃးသိင်ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ် ၶိုင်ပွင်ပၼ်ယဝ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈၶႃႈ မႃးပုၵ်ႈၸေႃႇတီႈသႅင်ႇမႃႇလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း တီႈသႅင်ႇတီႈပိူၼ်ႈမီးၶူဝ်းလူႇၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်ႇဢေႃႈ ပီႈၼွင်ႉတၢင်းပႃႇသၢင်း မႃးပုၵ်ႈၸေႃႇၶွင်တႄႉတႄႉ ၼႂ်းဝဵင်းၸဝ်ႈမႄႈၸႃႇမႃႇတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ။ ၶဝ်ႈၵႂႃႇၼႂ်းဝဵင်းၸဝ်ႈမႄႈ ပုၵ်ႉၸေႃႇတီႈပိူၼ်ႈ မီးၶဝ်ႈမွၵ်ႇမွၵ်ႇမႆႉ ပုၵ်ႉၸေႃႇၶွင်တႄႉတႄႉ လႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ၶႃႈ ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႂ်ႇၶႃႈၼႃႈ တီႈၵျွင်းၸွမ်တွင်း တီႈသႅင်ႇၵႃႇၽီႇ ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ ႁႂ်ႈၵႂႃႇပုၵ်ႉၸေႃႇတီႈမႂ်ႇ တီႈသႅင်ႇလၢၼ်ႉသီလႃၽွၼ်း ၶွင်မႄႈတိမ်ႇၶႃႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ်ၼၼ်ႉ ပုၵ်ႉၸေႃႇတီႈသႅင်ႇလၢၼ်ႉသီလႃၽွၼ်း တီႈငဝ်းမၢၵ်ႇမူင်ႈ တီႈပိူၼ်ႈၶၢႆၶူဝ်းၵုၼ်ႇၼၼ်ႉၼေႃႈ။ ယဝ်ႉ ပီႈၼွင်ႉတၢင်းလွႆတဝ်ႉ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇတီႈသႅင်ႇၼွင်ႉၼၢင်းလႅင် ပုၵ်ႉၸေႃႇတီႈၼၼ်ႈၶႃႈ။ ၵူၼ်းဝၼ်းသွၵ်ႉၵျႃႇ ဝၼ်းသုၵ်း ပီၼႆႉၵေႃႈ ႁႂ်ႈမီးတၢင်းၽၢင်ႉသတိ ပဵၼ်ၽူႈမီးၼမ်ႉၵမ်ႇ ၶဵဝ်ႈၸတႃႇ ဝႃႇသၼႃႇ ဢူၼ်ပိူဝ်ႉၼေႃႈ။ ၵူၺ်းၼႃႇဝႃႈ လွင်ႈသီႇလူတ်ႉလႃးၵႃးၶီႇ သီႇထူင်ပႅၵ်ႉတိူဝ်ႇပႅၵ်ႉတႃႇ တီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁၢင်ႈၶိူင်ႈၼုင်ႈၶူဝ်းလဵင်း။ ၵူၼ်းဝၼ်းသွၵ်ႉၵျႃႇ ဝၼ်းသုၵ်းၼႆႉၵေႃႈ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်းသွင်ႇၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ သီၵမ်ႇထဝ်ႈ ဢၼ်ၼမ်ၼၢတ်ႈဝႃႇသၼႃႇ တေတူဝ်တွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉ သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ၸွမ်းမႃး လႄႉၵၼ်သုင်းသွင်ႇၸႂ်ႉ သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇၶႃႈ။ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႉၵၼ်သုင်းသွင်ႇၸႂ်ႉ သီၶဵဝ် သီလိူင် သီလမ် ၵၢမ်ႇၸတႃႇဝႃႇသၼႃႇ ၵူၼ်းသွၵ်ႉၵျႃႇ ဝၼ်းသုၵ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ယွၼ်းၽိတ်ႈမွၵ်ႇလၢတ်ႈ ပေႃႈလဵင်ႉမႄႈလဵင်ႉ ဢိတ်းၼိုင်ႈ တီႈလႆႈတွင်ႈထၢမ်ၵၼ်မႃးလၢႆဝၼ်း လိုမ်းတႄႉတႄႉၶႃႈၼေႃႈ။ ၶုၵ်းၸႂ်လႆႈ ၶႆႈၸႂ်ထိုင်ယဝ်ႉၶႃႈ။ ၸူဝ်ႈၸႃႉလႆႈထွမ်ႇၵူႈဝၼ်း သျႄးပၼ်ၼဵၵ်းတိတ်းတၢမ်းယဝ်ႉၼေႃႈ။ ပေႃႈၸေးလေး တိူၵ်ႈငိုၼ်း တိူၵ်ႈငိုၼ်းၼႆႉ တေဢဝ်ဝႆႉတၢင်းလႂ်လႃႇ ပေႃႈၸေးလေး။ ၵွပ်ႈပိူဝ်ႈဝႃႈ ၼႂ်းၵၢပ်ႈပၢၼ်မိူဝ်ႈလဵဝ်ၼႆႉ တီႈမၼ်းလႅၵ်ႈလၢႆႈမႃး ၸဵမ်မိူဝ်ႈပီသႃႇသၼႃႇ 2567 ဝႃႈ တေပဵၼ်ယူႇၼႂ်းၽွင်းယၢမ်း 20 ပီ တေႃႇပေႃးထိုင်ပီသႃႇသၼႃႇ 2587 ဝႃႈပုၼ်ႉ ပီႈၼွင်ႉႁဝ်းၶႃႈ။ တိူၵ်ႈငိုၼ်းၼႆႉ ပိူၼ်ႈႁႂ်ႈဢဝ်ဝႆႉၸဵင်ႇၸၢၼ်းဝၼ်းဢွၵ်ႇၼႃႈ ပီႈၼွင်ႉႁဝ်းၶႃႈ။ ႁဝ်းဝၢႆႇၵွၵ်းႁူဝ်ၵႂႃႇတၢင်းဢွၵ်ႇၼႆၵေႃႈ ဝႆႉၽၢႆႇသၢႆႉမိုဝ်းႁဝ်းၼၼ်ႉၼေႃႈ။ ၵူၺ်းၼႃႇဝႃႈ ဢဝ်ဝႆႉၸဵင်ႇၸၢၼ်းဝၼ်းဢွၵ်ႇ ၼႂ်းႁွင်ႈၼႂ်းလုၵ်းႁဝ်းၼၼ်ႉၼႃႇ တီႈတိူၵ်ႈငိုၼ်းတိူၵ်ႈၶမ်းႁဝ်း။ ဢၼ်ၼႆႉ သပ်းလႅင်းၼႄပၼ် ပေႃႈလဵင်ႉမႄႈလဵင်ႉ တၢင်းႁၢင်လူင် ပီႈၼွင်ႉႁဝ်းၶႃႈ။ ယဝ်ႉ ပီႈၼွင်ႉတၢင်းရယွင်း ပီႈၼွင်ႉတၢင်းမႄႈႁွင်ႈသွၼ် ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းပႃး တီႈလႆႈတွင်ႈထၢမ်ၵၼ်ၶဝ်ႈမႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ တိူၵ်ႈငိုၼ်းတိူၵ်ႈၶမ်း တီႈႁွမ်သိမ်းငိုၼ်းၶမ်းၶွင်ႁဝ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ဝဵင်းလမ်းပၢင်း ပုၵ်ႉၸေႃႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၵူၼ်းဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၼၼ်ႉ ပိူၼ်ႈလႄႉၵၼ်သိုဝ်ႉႁူပ်ႉထူပ်းၺႃး ဝၼ်းဢၢင်ႇၵႃႇ ဝၼ်းၵၢၼ်း ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ် ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ။ မိူၼ်ၼင်ႇပီႈၼွင်ႉဝဵင်းၶုၼ်ယူမ်းၼေႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈ ၽူင်းမိုဝ်းထိုဝ်ၶႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈဝၢၼ်ႈႁူၺ်ႈၽႃၶႃႈ တီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ ၵပ်းသိုပ်ႇတီႈ ၼွင်ႉယိင်းသၢဝ်ၶမ်းၽူင်း မီးမၢႆၽူင်း တွႆႇသၢႆမၢႆၽူင်း ၶိုၼ်းၵၼ်လႆႈၼေႃႈ တီႈဝၢၼ်ႈႁူၺ်ႈၽႃၶႃႈ။ ပီႈၼွင်ႉႁဝ်းၶႃႈ တၢင်းၵွင်းမုင်ႈမိူင်း တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ မႃးပုၵ်ႉၸေႃႇၼႂ်းဝဵင်းပၢင်မၢၵ်ႇၽႃႉၶႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီး ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ၶွင်တႄႉတႄႉ ၵႃႇထႃႇတူဝ်တႅမ်ႈတႄႉတႄႉ တူဝ်ၵျုၵ်ႈတူဝ်မုၼ်းတႄႉတႄႉ လႄႈလႂ်ပၢတ်ႈလႂ်ၵေႃႈ မိူင်းပၢႆးၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇလႆႈတီႈလဵဝ်ၶႃႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈလိမ်း မႄႈတႅင်ၶႃႈ ၵႂႃႇပုၵ်ႉၸွတ်ႇတီႈမႄႈတႅင်ၼေႃႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး တီႈတၢင်းငွၵ်း ၸပ်းၵၼ်တင်းသၢၼ်ၸဝ်ႈပေႃႈၸဝ်ႈမိူင်းမႄႈမႃးလႆး ၸပ်းၵၼ်တင်းသႅင်ႇတီႈပိူၼ်ႈႁပ်ႉၵိၼ်ၸၢင်ႈ လၢင်ႉလူတ်ႉလႃႈၵႃးၶီႇ တီႈငဝ်ႈမႆႉလူင် တီႈတၢင်းငွၵ်း ၶဝ်ႈၵႂႃႇၼႂ်းသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ ပုၵ်ႉၸွတ်ႇတီႈၼၼ်ႈဢေႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸွတ်ႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸွတ်ႇလႆႈ ၶွင်တႄႉတႄႉ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉတၢင်းဝဵင်းၵဵင်းလၢဝ်ဢေႃႈ။ ႁႄႇလူဝ်ႇၶႃႈ ပေႃႈသြႃႇၶႃႈ ပေႃႈၸရေးၶႃႈ။ ႁႄႇလူဝ်ႇ။ ဢေႃႈ ၶႃႈႁဝ်းၶိုၼ်းပႆၵႂႃႇပုၵ်ႉၸွတ်ႇတဵၼ်းမႃး တေႁႂ်ႈတႆႈပႅတ်ႈတႆႈဢဝ်မိူဝ်ႈလႂ်ၶႃႈၼၼ်ႉ။ ဢေႃႈ တႆႈပႅတ်ႈဝၼ်းထီႉ 14 လိူၼ် 7 လၢပ်ႈၼႃႈလုၵ်ႈၼႃႈ ယဝ်ႉၵေႃႈ တႆႈဢဝ်ၶိုၼ်းဝၼ်းလိူၼ် 8 ပထမမႂ်ႇ ၶိုၼ်ႈ 1 ၶမ်ႈ တၼင်းလႃႇ ဝၼ်းၸၼ် ထီႉ 15 ၼေႃႈ။ ဢေႃႈၶႃႈ။ ပုၵ်ႉၸွတ်ႇလႂ်မႃးလႃႇလုၵ်ႈ။ ဝဵင်းၵုမ်ၵၢမ်းၶႃႈပေႃႈ။ လႆႈ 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 ယူႇလီမၢၵ်ႈမီးၼႃႈလုၵ်ႈ။ ၶႃႈ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ။ မႂ်ႇသုင် ယိၼ်းလီၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈၸရေးၶႃႈ။ ၶႂ်ႈယွၼ်းထၢမ်ဝႃႈ လိူၼ် 3 လိူၼ် 7 လွင်ႈၶႃႈၼႆၼေႃႈ။ ဢေႃႈ လိူၼ် 7 လွင်ႈလုၵ်ႈ။ ဢေႃႈ ပေႃးတေသိုဝ်ႉလူတ်ႉၼႆ ဝၼ်းလႂ် ဢၼ်ၶိုၵ်ႉၶႅမ်ႉၵေႃႈ ဢမ်ႇႁူႉၶႃႈၼေႃႈ။ ၵူၼ်းဝၼ်းသုၵ်းၶႃႈ။ ပေႃႈလဵင်ႉၵိူတ်ႇဝၼ်းသွၵ်ႉၵျႃႇ ဝၼ်းသုၵ်းၼႆၼေႃႈ။ ၵႂႃႇသိုဝ်ႉ လိူၼ် 8 ပထမ လိူၼ် 8 ပထမ 8 မႂ်ႇ 1 ၶမ်ႈ ဝၼ်းတၼင်းလႃႇ ဝၼ်းၸၼ် ထီႉ 15 ၶႅမ်ႉၼႃႇၼႃႇ။ ဢေႃႈ ထႅင်ႈလၢႆဝၼ်းႁူႉၶႃႈၼၼ်ႉ။ ဝၼ်းထီႉ 15 မိူဝ်ႈၼႆႉ ဝၼ်းထီႉ 11 ယဝ်ႉလုၵ်ႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ဝၼ်းထီႉ 15 ၼၼ်ႉၼႃႇ ယႃႇပေၸႂ်ႉသီမူၼ်ႇထဝ်ႈ မူၼ်ႇၼုမ်ႇ သီၵမ်ႇ ယႃႇပေၸႂ်ႉၼေႃႈ။ ဢေႃႈၶႃႈ။ ယူႇတၢင်းလႂ်လုၵ်ႈ။ သီၶၢဝ်ၼႆႉ ဢေႃႈ ယူႇသႃရပီးၶႃႈ။ ယူႇသႃရပီး ပုၵ်ႉၸွတ်ႇတဵၼ်းတီႈလႂ်လႃႇ။ ၶႃႈၵႂႃႇဢဝ်ဝတ်ႉၽြႃးသိင်ဢေႃႈ။ လႆႈတီႈဝတ်ႉၽြႃးသိင်ၼေႃႈ။ ဢေႃႈၶႃႈ။ ၸၢတ်ႈတီႈမိူင်းလႂ်လႃႇၼႆႉ။ ယင်းၶႃႈ။ ၸၢတ်ႈတီႈမိူင်းလႂ်။ ဢေႃႈ ယူႇတၢင်းၼႄသီႇပေႃႉၼႆႉၶႃႈဢေႃႈ။ ဢူဝ်ႈ ပီႈၼွင်ႉမိူင်းၵျွၵ်ႉ မိူင်းၵႃႈ မိူင်းၸၢတ်ႈတႆးၼႆႉၼၼ်ႉ။ ၸႂ်ႈတၢင်းၼွင်မွၼ်ၶႃႈ။ ဢေႃႈ ယိၼ်းလီၼႃႇလုၵ်ႈ မႂ်ႇသုင်။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၶႃႈ။ လုၵ်ႈယွၼ်းဝၼ်းလီၶႃႈ ပေႃႈ။ ပဵၼ်သင်လႃႇလုၵ်ႈ။ ဢေႃႈ လုၵ်ႈတေသိုဝ်ႉ ပေႃႈၽၼ်းၵႆႇ မႄႈၽၼ်းၵႆႇတေႃႇဢေႃႈ။ ၵႆႇတေႃႇ လုၵ်ႈၵိူတ်ႇဝၼ်းသင်လႃႇ။ ဝၼ်းသုၵ်းၶႃႈ ပေႃႈ။ ၵႂႃႇသိုဝ်ႉလိူၼ်မႂ်ႇပုၼ်ႉၼႃႇလုၵ်ႈ ဝၼ်းထီႉ 15 ၼႃႇ။ ဝၼ်းထီႉ 15 ဢေႃႈၶႃႈ ဢေႃႈၶႃႈ။ ဢေႃႈ ဢဝ်ၶဝ်ႈလဝ်ႈလႆႈ ဝၼ်းထီႉ 15 ၼေႃႈ ပေႃႈၼေႃႈ။ ဢေႃႈၶႃႈလုၵ်ႈ ဢေႃႈၶႃႈလုၵ်ႈ။ ၶႃႈ ၸူမ်းၶႃႈ ပေႃႈၶႃႈ။ မႂ်ႇသုင်ၶႃႈ ပေႃႈ။ မႂ်ႇသုင်ၶႃႈ။ ၸူမ်းၸွမ်း ၵူမ်ႈၵွမ်ႈ ၼွမ်းဝႆႈ ၶွပ်ႈၶုၼ်း မုၼ်တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ တေႃႇၵူႈၸဝ်ႈၵူႈပႃးၶႃႈ။ ၶိူဝ်းႁၢင်ႈႁႅၼ်းၶိုင်ပၼ်ယဝ်ႉၶႃႈ ပေႃႈလဵင်ႉမႄႈလဵင်ႉ တၢင်းၸႆးပရႃႇၵၢၼ် မိူင်းၽၢင်ၼေႃႈ။ တေၵႂႃႇပုၵ်ႈၸေႃႇထႅင်ႈႁႃႈၸုမ်ႇၼႃႇ ပေႃႈၸေးလေး။ ၼႂ်းႁိူၼ်းႁဝ်းမီးသီႇၵေႃႉ ပေႃႈမႄႈလုၵ်ႈ တေပႆတႆႈပႅတ်ႈၵၼ်ၵေႃႈ ၸုမ်ႇၸုမ်ႇထႅင်ႈၸုမ်ႇ တေတႆႈဢဝ်ၶိုၼ်းဢေႃႈ။ လႆႈၶႃႈ ၸႆးပရႃႇၵၢၼ်မိူင်းၽၢင် ၼႂ်းဝဵင်းမိူင်းၽၢင် ၼႂ်းဝဵင်းၸႆးပရႃႇၵၢၼ် မီးႁႄႉတီႈၶႃႈၼႃႇ။ ပုၵ်ႈၸေႃႇၵူဝ်းၵွႆႇၶွင်တႄႉတႄႉ လႆႈတီႈလဵဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ်ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၵေႃႈ တီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင် ၶွင်ၼႃႈတပ်ႉၼႆႉၶႃႈ။ ပီႈၼွင်ႉတႃႈတွၼ်းၼေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉဝၢၼ်ႈမိူင်းမွၵ်ႇၸၢမ် တႃႈမၢၵ်ႇၵႅင် ၵႂႃႇတီႈတႃႈမၢၵ်ႇၵႅင် သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်းၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၶႃႈ။ မိူင်းပၢဝ်ႉ ၵဵင်းမႆႇၼႆႉၼေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ ဝဵင်းမိူင်းပၢဝ်ႉ ပုၵ်ႈၸေႃႇလႆႈတီႈလဵဝ်ၶႃႈ။ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈထုင်ႉဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ၼႂ်းၽွင်းယၢမ်းပီၵေႃးၸႃႇ 1388 ၶုပီမႃးၼႆႉၼေႃႈ ၽူႈမီးၼမ်ႉၵၢမ်ႇၵျူဝ်းၸတႃႇဝႃႇသၼႃႇ ဢူၼ်ႈပိူဝ်ႉၼႃႇသေပိူၼ်ႈ ၼွင်ႇတႃႇမႆႈၸႂ်ၸွမ်းၼႃႇသေပိူၼ်ႈ ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်း တင်းလုၵ်ႈလဵၵ်ႉလုၵ်ႈလႅင် တင်းပေႃႈထဝ်ႈသႅင် မႄႈထဝ်ႈသႃႇၵေႃႈယဝ်ႉ ၸႃႉၸိူဝ်းၼႆႉၶႃႈ။ ၼွင်ႇတႃႇမႆႈၸႂ်ၸွမ်းၼႃႇ ၸိူဝ်းၸႃႉပဵၼ်ပီမႃႉၶမ်ႈ ဝၼ်းမႃႉၶမ်ႈ ၼမ်ႉၵၢမ်ႇဢူၼ်ႈပိူဝ်ႉ ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပွၵ်ႈတႃႇႁူး ဝၼ်းပုတ်ႉ တၢင်းၵၢင်ဝၼ်း ၵၢင်ၶိုၼ်း ၵၢင်ၶိုၼ်းႁွင်ႉဝႃႈ ယႃႇႁူႉ ယဝ်ႉၵေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ။ ထိုင်ၽွင်းယၢမ်းလိူၼ်လပ်းမႃး ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလႆႈၶတ်းသီသုၵ်ႈသူၺ်ႇလၢင်ႉ ႁႂ်ႈၵၢမ်ႇၸတႃႇဝႃႇသၼႃႇ ဢမ်ႇဝဝ်းဢမ်ႇမွင် တူၵ်းထွင်ယူႇဝၢၼ်ႈမိူင်းလႂ် ဢယွႆႇၵႃႈႁိုဝ်သေတႃႉၼႆၵေႃႈ ၼင်ႇႁိုဝ်ႁဝ်းၶႃႈတေမီး ၵႃႇယ ဝၸီႇ မၼေႃးၵမ်ႇ မူတ်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တႃႇတီႈတေထွင်ႇပိူင်းပၼ် တၢင်းၶုၵ်းၶူၼ်ႉဝူၼ်ႉလႆႈ တႄႉသဵၼ်ႈတၢင်းတႃႇႁဝ်း တီႈတေလႆႈပႆၵႂႃႇ ဝၼ်းတႃႇမိူဝ်းၼႃႈ ႁဵတ်းဢၢင်ႈသၢင်ႈပွင် ႁဵတ်းတေႃႇၵေႃႇမႃႇၼႃႈၵၢၼ်ၼႃႈႁိူၼ်း တေၶိုၼ်ႈယႂ်ႇတူဝ်ႈတွၼ်း ၶေႃးတုၵ်းယွၼ်း ၶတ်းသီသုၵ်ႈသူၺ်ႇလၢင်ႉ ၼႂ်းလိူၼ်လပ်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပေႃးလိူၼ်မႂ်ႇမႃး လႆႈတႆႈဢဝ်ၶိုၼ်းၵေႃႈ မၼ်းတေႁဵတ်းႁႂ်ႈၵၢမ်ႇၸတႃႇဝႃႇသၼႃႇႁဝ်း မၼ်းဝဝ်းမၼ်းမွင်သေလႄႈ မၼ်းတေႁဵတ်းႁႂ်ႈႁိူဝ်ႈႁိူင်းပိူင်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇႁဝ်းၼၼ်ႉၵေႃႈ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈၵေႃႈတေမဵတ်ႉတႃႇဢီးလူတေႃႇႁဝ်း ပၢၼ်ၵူၼ်းႁဝ်း ၵႂႃႇတၢင်းၼၼ်ႉပႆတၢင်းၼႆႉ ၵႂႃႇယွၼ်းလွင်ႈၼႃႈၵၢၼ်ဝႃႈ ၵႂႃႇယွၼ်းႁဵတ်းၵၢၼ်ၸွမ်းပေႃႈလဵင်ႉဝႃႈ ၵႂႃႇယွၼ်းႁဵတ်းၵၢၼ်ၸွမ်းပီႈၸွမ်းၼွင်ႉဝႃႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈမဵတ်ႉတႃႇဢီးလူလူ တၢင်းသူတၢင်းႁဝ်း မွင်တီႈမွင်တၢင်း ပိူၼ်ႈပေႃးလႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း မွင်ၵေႃႉပေႃးလႆႈလူင်းဢလၢင်း မီးဢမျၢတ်ႈၼမ်ႉတွၼ်း ၵွပ်ႈပိူဝ်ႈပုၼ်ႈၽွၼ်း လႆႈၶတ်းသီသုၵ်ႈသူၺ်ႇလၢင်ႉ ၵၢမ်ႇၸတႃႇဝႃႇသၼႃႇသေလႄႈ လႆႈထၢပ်ႈထႅင်ႈ တႆႈဢဝ်ၶိုၼ်း ၼႂ်းၽွင်းယၢမ်းလိူၼ်မႂ်ႇ မိူၼ်ၼင်ႇမိူဝ်ႈလဵဝ်ၼႆႉ လိူၼ် 7 လွင်ႈ တေလပ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 14 ၼႆႉယဝ်ႉ တႆႈပႅတ်ႈၵၼ်သေလႄႈ ပေႃးဝၼ်းတၼင်းလႃႇ ဝၼ်းၸၼ် တီႈ 15 တႆႈဢဝ်ၶိုၼ်း ပွင်လွၵ်းၵၼ်လႆႈ လိူၼ် 8 ပထမမႂ်ႇ ၶိုၼ်ႈ 1 ၶမ်ႈၼၼ်ႉၶႃႈၼေႃႈ။ ဝၼ်းတီႈတႆႈဢဝ်ၶိုၼ်း ပွင်လွၵ်းၵၼ်လႆႈ ဝၼ်းတီႈတႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ မႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႉၸႅင်ႈၸေႇ မိူဝ်ႈလဵဝ် ပိူၼ်ႈသုတ်းၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူးႁၢင်ႈဝၢၼ်ႈ ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ မူင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈဢေႃႈ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ ၼႂ်းဝဵင်းဝဵင်းႁႅင်ဢေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး တီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈၼၼ်ႉၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ မိူဝ်ႈၽုၵ်ႈႁဝ်းတေပွင်ၵၼ်ၵႂႃႇ ပေႃႈၸေးလေး ၵေႃႉႁႃႈၸုမ်ႇႁႃႈၸုမ်ႇ ႁႂ်ႈပိူၼ်ႈၵႂႃႇပုၵ်ႈၸေႃႇၵေႃႉလဵဝ်ၶႃႈ။ တေဢဝ် 20 ၸုမ်ႇၼႃႇ ပေႃႈၸေးလေး လႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႄႈသၢႆ တႃႈၶီႈလဵၵ်းၼႆႉ မႃးပုၵ်ႈၸေႃႇတီႈတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် ပီႈၼွင်ႉတၢင်းမႄႈၸၢၼ်း ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ။ မိူဝ်ႈလဵဝ်ၵႂႃႇပုၵ်ႈၸေႃႇတီႈဝၢၼ်ႈလူင် တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵုမ်းလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တႅဝ်တၢင်းသၢမ်ၽႄမႄႈၸၢၼ်း ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇပုၵ်ႈၸေႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်း ၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလိူဝ်သေတႃႉၼႆၵေႃႈ ပုၵ်ႈၸေႃႇလႆႈ တီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈ သၢမ်ထပ်း သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆး တလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉၼေႃႈ ၵႂႃႇၺႃးၼႃႈသိမ်ႇ မိူဝ်ႈလဵဝ်ပႆၵႂႃႇတၢင်းၸၢၼ်းတၢင်းတႂ်ႈ တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင် တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸုၵ်းသိုဝ်ႉလၢပ်ႈၵၼ်မိူဝ်ႈၽုၵ်ႈၶႃႈ။ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းသီၶဵဝ်လႄႈ ပိူၵ်ႇမၢၵ်ႇၸွၵ်းၶႃႈ။ ပိူၼ်ႈတေလႄႇၵၼ်ၼုင်ႈၶူဝ်းလဵင်း မူၼ်ႈထဝ်ႈမူၼ်ႈၼုမ်ႇ သွမ်ႈထဝ်ႈသွမ်ႈၼုမ်ႇၼႄႇ သီလႅင်သီၶွင်ႇၼႄႇ သီလိူင်ၼႄႇ သီၵမ်ႇၼႄႇ ၸႃႉၸိူဝ်းၼႆႉၶႃႈ။ ႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶႄႇၶႄႇ ပိူၼ်ႈႁဵတ်းၵႅင်ႈၸလမ်ယူႇၼႂ်းၸႂ်ယဝ်ႉ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၶႅမ်ႉလီၼႃႇ။ ပေႃးၺႃးဝၼ်း ၸၼေႇဝၼ်းသဝ်ၶႃႈ တေၵႂႃႇႁႃၵၢၼ် တေၵႂႃႇႁဵတ်းၵၢၼ် တေၵႂႃႇသိုဝ်ႉၸုၵ်းသိုဝ်ႉလၢပ်ႈ တေၵႂႃႇၵႃႉၵႂႃႇၶၢႆ ၼင်ႇႁိုဝ်တေၵႃႉဢွင်ႇၶၢႆမၢၼ်ၶႃႈ။ ၵၢၼ်ဢွၵ်ႇႁိူၼ်းၵႂႃႇ ပိူၼ်ႈလႄႇၵၼ်ဢွၵ်ႇတၢင်းလင်ႁိူၼ်း လႄႇၵၼ်ၵျွၵ်းဢွၵ်ႇၽၵ်းတူပတႅင်းၶႃႈ။ ပိူၼ်ႈလႄႇၵၼ်ဢွၵ်ႇၽၵ်းတူတၢင်းၼႃႈႁိူၼ်း ၵူမ်ႈၵွမ်းၼွမ်းဝႆႈတေႃႇၽြႃးၼႂ်းႁိူၼ်း တေႃႇၸဝ်ႈတီႈၸဝ်ႈတၢင်းသေလႄႈ ႁႂ်ႈပိူၼ်ႈလူလွမ်လုမ်းလႃး ႁိူၼ်းယေး ဢုၵ်ႉၸႃႇပိၵ်ႉၸေးႁဝ်းၶႃႈလႄႈ ၽူဝ်မေးဢွၵ်ႇႁိူၼ်းၵႂႃႇၵေႃႈ ႁႂ်ႈလႆႈၵႃႉဢွင်ႇၶၢႆမၢၼ် ႁႂ်ႈလုၵ်ႈလၢၼ် ၸိူဝ်းၸႃႉယူႇထၢင်ႇသဝ်းယူႇၼႂ်းႁိူၼ်းလင်ၼႆႉ လႆႈတေႃႉငိုၼ်းၶမ်း ၶဝ်ႈႁိူၼ်းၶဝ်ႈယေး ၽူဝ်မေး ယႃႇပေလႆႈမေႃးမေးၵၼ် ပေႃးဝၼ်းၸၼေႇ ပိူၼ်ႈလႄႇၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈ။ ပီႈၼွင်ႉမႄႈသူၺ်လႄႈ ဝႃးဝီးလွႆၸၢင်ႉ ပုၵ်ႈၸေႃႇလႆႈတီႈမႄႈသူၺ်ၶႃႈ။ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလဵၵ်ႉလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၼၼ်ႉၶႃႈ။ မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပုၵ်ႈၸေႃႇတီႈၼၼ်ႈ။ ဝဵင်းၵဵင်းမႆႇ ပေႃးပဵၼ်တီႈၵျွင်း ပုၵ်ႈၸေႃႇလႆႈတီႈလဵဝ်ၶႃႈ။ တီႈၵျွင်းဝတ်ႉၽြႃးသိင်ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼႆႉၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ် ၶိုင်ပွင်ပၼ်ယဝ်ႉၶႃႈဢေႃႈ။ မႂ်ႇသုင်ၶႃႈ ပေႃႈသြႃႇၼႆႉ ပဵၼ်ပေႃႈသြႃႇၸိူဝ်းလႂ်ၶႃႈႁႃႉ။ ၸႂ်ႈယဝ်ႉ လုၵ်ႈဝႃႈႁိုဝ် ထူဝ်းလုၵ်ႈတၢင်းလႂ်ၼေႃႈ။ သဵၼ်ႈပေႃႈသြႃႇၼၼ်ႉ မီးတီႈဝတ်ႉၵႃႈလႂ်ႁႃႉၼၼ်ႉ ၼႂ်းၵဵင်းမႆႇၼႃႇ။ ၵျွင်းဝတ်ႉၽြႃးသိင် လုၵ်ႈ လုၵ်ႈယူႇတၢင်းလႂ်လႃႇ။ ယူႇတၢင်းသၼ်သၢႆးၶႃႈဢေႃႈပေႃႈ။ သၼ်သၢႆး တီႈဝဵင်းၵုမ်ၵၢမ် ၸွင်ႇႁူႉၸၵ်းႁိုဝ်။ ဝဵင်းၵုမ်ၵၢမ်။ သုၼ်ၶေႃႈမုၼ်းဝဵင်းၵုမ်ၵၢမ် တၢင်းသဵၼ်ႈတၢင်းဝဵင်းၵုမ်ၵၢမ် ႁၢင်လူင်ဢႃႈလုၵ်ႈ။ ဢေႃႈ သဵၼ်ႈတၢင်းဝဵင်းၵုမ်ၵၢမ် တၢင်းဝတ်ႉၽြႃးသိင် ဢၼ်လႂ်ၸမ်ၶႃႈ ပေႃႈသြႃႇ။ ပေႃးလုၵ်ႈၵႂႃႇ ပေႃးႁႂ်ႈမၼ်းၵႂႃႇၽႂ်းမႃးၽႂ်းလႂ်ၼႆ ဝဵင်းၵုမ်ၵၢမ်ၼႆႉ ၸမ်ၼႃႇလုၵ်ႈ မၼ်း ၵေႃႈလူတ်ႉဢိပ်းၵိုၼ်းၼေႃႈ။ ဢေႃႈ ဝဵင်းၵုမ်ၵၢမ်။ ဝဵင်းၵုမ်ၵၢမ်ၼႆႉ တၢင်းတူၵ်းၵျွင်းၶႄႇဢႃႈ ၵျွင်းၶႄႇၼၼ်ႉၼႃႇ သဵၼ်ႈတၢင်းဝဵင်း ၵျွင်းၶႄႇ ဢၼ်မီးၸွမ်မႄႈၵူၼ်းဢိၼ်းၶႃႈႁႃႉ။ ၼၼ်ႉၼႃႇ ၼၼ်ႉၼႃႇ ယူႇတၢင်းတူၵ်းပုၼ်ႉၼႃႇလုၵ်ႈ။ ယၢမ်ႈၵႂႃႇၶႃႈ ပေႃႈသြႃႇ။ ဢၼ်တႆးၵေႃႉၶႃႈလႆႈႁၼ်ၼႆ ပေႃႈသြႃႇ ဢၼ်တႆးၵေႃႉၶႃႈလႆႈ ၶႃႈတႄႉသိုဝ်ႉမႃး ဢၼ်သၢမ်သုတ်းဢေႃႈ ၶႃႈၵေႃႈပၼ်တႆးၵေႃႉၶႃႈ ဢေႃႈ ပုၵ်ႈၸေႃႇၶႃႈ ပုၵ်ႈၸေႃႇမႃး တႆႈဢွၵ်ႇသုတ်းၼိုင်ႈဢေႃႈ သုတ်းၼိုင်ႈၵေႃႈ တႆႈၶဝ်ႈမိူဝ်ႈလိူၼ်မူၼ်းၼၼ်ႉ မၼ်းႁၼ်ၽွၼ်းတႄႉၶႃႈဢေႃႈ ပေႃႈသြႃႇ။ ပဵၼ်လွင်ႈႁိုဝ်လႃႇ လၢတ်ႈမႃးလႄႈ။ ယဝ်ႉ ဢၵျူဝ်းမၼ်း ပဵၼ်ၼင်ႇႁိုဝ်လႃႇ မိူဝ်ႈပႆႇလႆႈတႆႈလႄႈ မိူဝ်ႈတႆႈယဝ်ႉဢႃႈ။ ဢေႃႈ မိူဝ်ႈ ၶႃႈၵေႃႈပဵၼ်ၵူၼ်းသိုဝ်ႉႁူၺ်ဢႃႈၼေႃႈ ဢမ်ႇလႆႈမႃးလၢႆငူတ်ႈၼႃႇ။ ၶႃႈဝႃႈ ၶႃႈတႆႈဢဝ်ထူင်ငိုၼ်းထူင်ထွင်း ဢဝ်ၸူၵ်ႈဢဝ်လၢပ်ႈ ဢဝ် ၶႂ်ႈလႆႈလဵၵ်ႈလႆႈဝိူဝ်းၼႆၼၼ်ႉၶႃႈၼႃႇၼေႃႈ။ လီ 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 လႆႈလၢႆပႃႈ ၸင်ႇၶႃႈမႃးတႆႈဢဝ်တဵၼ်းၶႃႈ ဢမ်ႇလပ်းၶႃႈၵေႃႈ ၼွႆႉၸႂ်ၼေႃႈ။ လုင်းသြႃႇပိူၼ်ႈၵေႃႉဢိုၼ်ႇတႄႉ ပိူၼ်ႈဝႃႈ ဢူဝ်း တဵၼ်းလပ်းပႆႇ တေလီ တေလီၼႆဝႃႈ ၸႂ်ၶႃႈၵေႃႈဢမ်ႇလီၼေႃႈ။ ၶႃႈမႃးတႆႈ မၼ်းၸူပ်းၵႂႃႇ ပေႃႈသြႃႇ မိုဝ်းၶႃႈၵေႃႈ ၶၼ်း ၶၼ်း ၶၼ်းတီႈၶႃႈၼႃႇ။ ဢေႃႈ ၽိူဝ်ႇမႃးလႆႈႁူၺ်ၼႆႉ ပေႃႈသြႃႇ လႆႈ 2-3 မိုၼ်ႇႁႃႉၼႆႉၼႃႇ။ လူဝ်ႇ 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 လီ ဢေႃႈ လီ ႁူၺ်ထႆးႁႃႉၼေႃႈ။ ၽိူဝ်ႇဝၼ်းၼၼ်ႉမႃး ႁမ်ႉသိုဝ်ႉ 77 ႁူၺ်လၢဝ်းထႅင်ႈ 200 ႁႃႉဝႃႈ ႁူၺ်လၢဝ်း။ ၸဝ်ႈမိုဝ်းႁမ်ႉဢူၼ်းငိုၼ်းဢွၵ်ႇမႃးထႅင်ႈ ဢီႈသင်ၼႆ ၶဝ်ဝႃႈၼႃႇ။ ၶႃႈၵေႃႈတႆႈထုပ်ႉ ႁမ်ႉပဵၼ် 77 ဢႃႈ ပေႃႈသြႃႇ။ ၼၼ်ႉ ပေႃႈသြႃႇ ၼၼ်ႉ ဢၼ် ၵေႃႈတႆႈထုပ်ႉႁႄႉ ၶႃႈႁမ်ႉသိုဝ်ႉႁူၺ်ထႆးဢမ်ႇဢွၵ်ႇ ႁမ်ႉသိုဝ်ႉႁူၺ်လၢဝ်း ဝၼ်းၸၼ်ႁႃႉလူးၼေႃႈ။ ဢေႃႈ ၸဝ်ႈမိုဝ်းႁမ်ႉဢူၼ်းငိုၼ်းဢွၵ်ႇမႃး ၶဝ်ဝႃႈ ဢီႈသင်ဢႃႈ ငိုၼ်းမႃးလႄႈၼႃႇ 6,000 ၼႆၼေႃႈ။ ဢူဝ်း လႆႈႁူၺ်ၼၼ်ႉၼႃႇ ၼႆႁႃႉဝႃႈ ပေႃႈသြႃႇ။ လီ ဢႃႈ ဝၼ်းၼၼ်ႉ ၶႃႈမႃးႁမ်ႉ ဢၼ် 77 ၶႃႈ ဢဝ်ၵေႃႈသိုဝ်ႉထႅင်ႈပဵၼ် 11။ ဢဝ်ၵႂႃႇသိုဝ်ႉထႅင်ႈ 200 ပေႃႈသြႃႇ။ ဢွၵ်ႇ 11 ထႅင်ႈဢႃႈ ပေႃႈသြႃႇၵေႃႈ။ ၼၼ်ႉၼေႃႈ ၼၼ်ႉၼေႃႈ ၸဝ်ႈဝႃႈ ၼၼ်ႉ ယုမ်ႇယမ်တႄႉ ၼပ်ႉယမ်တႄႉၵေႃႈ လႆႈတႄႉ ဢႃႈ လုၵ်ႈၼႃႈ။ တႄႉဝႃႈ ၶႃႈတႆႈမႃးၼႆႉ မိူၼ်ၼႆ ပေႃႈသြႃႇ။ ၼၼ်ႉၼႃႇ ၼၼ်ႉၼႃႇ။ ႁႅဝ်ၵေႃႈ ဢွၵ်ႇ 11 ဢူၼ်းမႃးထႅင်ႈ။ ၶႃႈၵေႃႈ ပဵၼ်ၸၼ်ႉလႆႈတူၺ်းႁၼ်ၼေႃႈ။ ၶႃႈ မိူဝ်ႈသိုၼ်းၼႆႉႁၼ် ၼွၼ်းၽႃႇႁၼ်မႄႈႁဝ်းမႃး လုၵ်ႈၽူဝ်ၶႃႈဝႃႈ ၶႃႈဝႃႈ 905 ၼႆႉ ၵူၼ်းတၢႆၵေႃႈ 0 9 ၵေႃႈၸႂ်ႈၼႆၼေႃႈ။ ဢၼ် 5 မိုဝ်းႁမ်ႉ 5 မႃးလုၵ်ႈၽူဝ် ၽူဝ်ၵေႃႈပဵၼ် 0 ၼႃႇ။ ၵေႃႈသိုဝ်ႉ 509 ႁေ တူဝ်လွႆႉ ႁမ်ႉသိုဝ်ႉ 5005 ထႅင်ႈ 200။ ဢေႃႈ ၵမ်းၼႆႉ လႆႈထႅင်ႈႁၢင်ႈ ဢွၵ်ႇ 05 ၶႃႈဝႃႈ မၼ်းဢွၵ်ႇသၢမ်တူဝ်ၶႃႈ။ ဢွၵ်ႇ 05 လႆႈထႅင်ႈ။ ဢလူဝ်း မီးမိူဝ်ႈဝႃးတႄႉ ဢမ်ႇလႆႈႁႃႉ။ မိူဝ်ႈဝႃးတႄႉၵေႃႈ ဢမ်ႇပေႃးလႆႈဢတိၵ်ႈႁၢင်ႈၼႆ ဢမ်ႇသိုဝ်ႉဢႃႈၼႆၼေႃႈ။ ၵေႃႈဢမ်ႇလႆႈႁႃႉ။ လႆႈတႆးၵေႃႉၶႃႈ ႁၼ်ၶႃႈ ႁႅဝ်ႁမ်ႉႁွမ်ၶႃႈလႆႈႁႃႉဝႃႈ။ လီ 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 လၢတ်ႈၼႄပၼ်လုၵ်ႈႁဝ်းၵေႃႈ ပဵၼ်ၶူဝ်ငိုၼ်းၶူဝ်ၶမ်းၵၢႆႇပၼ်ပိူၼ်ႈၼေႃႈ။ ၼႃႇ ႁႂ်ႈပိူၼ်ႈ ၸႂ်ႈဢေႃႈ လႆႈၵိၼ်လိူင်ႇလုၵ်ႈလိူင်ႇၼုင်ႈလိူင်ႇ ႁဝ်းၵေႃႈၸူမ်းၸွမ်းပိူၼ်ႈ လႆႈပူၼ်ႉတၢင်းတုၵ်ႉၶယၢပ်ႇၵိၼ်းၵၼ်ၼေႃႈ လုၵ်ႈၼေႃႈ။ ၸႂ်ႈဢေႃႈ။ ဢေႃႈ ပိူၼ်ႈလႆႈတၢင်းဝၢၼ်ႈတၢင်းၼႃးႁႃၼႆႉၼႃႇ မိူဝ်ႈႁူၺ်ၶႆႈၼႆႉ။ ဢေႃႈ ဝၢၼ်ႈၵေႃႈလႆႈ 50,000 ၵေႃႈလႆႈၼမ်ႁႂ်ႈၶႃႈ လႆႈၵူႈၵေႃႉတၢင်းဝၢၼ်ႈႁၼ်ႉၼႃႇ။ လီ လီ လီၶႃႈ လီၶႃႈ။ ၵႂႃႇငၢၼ်းသူပ်းတႆးၵေႃႉၶႃႈမႃးဝႃႈ ဢႃႇယု 59 မၼ်းဢမ်ႇဢွၵ်ႇ 95 ႁႃႉလူး။ ၶႃႈဝႃႈလဵၵ်ႈၼႆႉ ၵဝ်သိုဝ်ႉ 955 9 လၢတ်ႈသွင်တူဝ်ႁႃႉလူးၼေႃႈ။ ဢေႃႈ ဢေႃႈ။ ၵေႃႈလႆႈထၢမ်မႃး 9559 ၼႃႇ ႁူယႃႇလိုမ်းႁႂ်ႈၼႆ။ ဢေႃႈ လႆႈၵၼ်တင်းတႃႇၵူၼ်း 40 ပၢႆၼႃႇ ပေႃႈသြႃႇၼႃႇ။ ၸူမ်းၸွမ်း ဢူဝ်ႈ ယႃႇမႃးတႄႉႁႃႉ ၶႃႈဝႃႈၼႆ။ ဢူဝ်ႈ ယႃႇပေႁိူတ်ႇႁၢင်ႈ ယႃႇပေႁႅင်ႈၼႃႇ လုၵ်ႈၼႃႇ။ ဢေႃႈ။ ဢေႃႈၶႃႈလုၵ်ႈ ယိၼ်းလီၸူမ်းၸွမ်းၼႃႇလုၵ်ႈ ပေႃးမီး ဢေႃႈ ၶႃႈ ၸူမ်းၼမ်ၼမ်ၼႃႇ။ ဢဝ်ဝတ်ႉၵုမ်းၵၢမ်းၼႆၶႃႈၼေႃႈ။ ႁဝ်းၵေႃႈထၢမ်ပိူၼ်ႈၵေႃႈႁူႉၼေႃႈ။ ဢေႃႈ ဝဵင်းၵုမ်းၵၢမ်း လုၵ်ႉတီႈ 5 ႁွင်ႈတီႈ 5 လုၵ်ႈၼေႃႈ။ ဢေႃႈ ႁွင်ႈတီႈ 5 ဝဵင်းၵုမ်းၵၢမ်းၼႆႉ ၼႆႉမၼ်းပဵၼ်ဝတ်ႉၵေႃႈႁၼ်ႉၼႆႉ။ ပဵၼ်တီႈထဵတ်ႉသပၢၼ်ၶႃႈ ထဵတ်ႉသပၢၼ်တႃႈဝၢင်းတၢၼ်ႇၼႆႉ။ ဢေႃႈ။ ဢေႃႈ ၽဵတ်ႉသဝၢၼ်း။ ထဵတ်ႉသပၢၼ်တႃႈဝၢင်းတၢၼ်ႇၶႃႈ ယူႇၽၢႆႇဢွၵ်ႇ ဢေႃႈ ၶူဝ်မႄႈၼမ်ႉပိง ပႃႇလႅတ်ႇၼၼ်ႉၼႃႇလုၵ်ႈ။ ဢေႃႈ ၽဵတ်ႉသဝၢၼ်း ၼႃႈဝၢင်းတၢၼ်ႇ။ တႃႈဝၢင်းတၢၼ်ႇ။ ဢေႃႈ ၵမ်းၶႃႈ တေၶဵၼ်ၶႃႈ ၽဵတ်ႉသဝၢၼ်း။ တႃႈဝၢင်းတၢၼ်ႇ လုၵ်ႈၶီႇလူတ်ႉၵႂႃႇၵေႃႉလဵဝ်ၼႆႉ ၵေႃႈဝႃႈႁိုဝ်။ ၶီႇလူတ်ႉၵႂႃႇၵေႃႉလဵဝ်ၶႃႈ။ ဢဝ်သင်ႇၶႄႇၵႂႃႇၼႆႉ ၵႃးယႂ်ႇ။ လူတ်ႉယႂ်ႇၶႃႈ။ ပေႃးဢဝ်လူတ်ႉယႂ်ႇၵႂႃႇ တင်ႈၼႂ်း GPS ၼၼ်ႉၼႃႇလုၵ်ႈ၊ တင်ႈၼႂ်း GPS ဝႃႈ သုၼ်ၶေႃႈမုၼ်းဝဵင်းၵုမ်းၵၢမ်းၼႆလုၵ်ႈ။ ဢေႃႈ သုၼ် ၶေႃႈမုၼ်းဝဵင်းၵုမ်းၵၢမ်းလုၵ်ႈ။ ၶေႃႈမုၼ်း ဝဵင်းၵုမ်းၵၢမ်း။ ဝဵင်းၵုမ်းၵၢမ်း။ ဢေႃႈ လႆႈယဝ်ႉၶႃႈ ပေႃႈသြႃႇၶႃႈ ၸူမ်းၼမ်ၼမ်ၶႃႈ။ ႁွင်ႈထီႉ 5 လုၵ်ႈ။ ႁွင်ႈထီႉယၢင်ႇၶႃႈၵေႃႈ။ ႁွင်ႈထီႉ 5 ၶႃႈ။ ႁွင်ႈထီႉ 5 ၼေႃႈ။ လုၵ်ႉထီႉ 5 ႁွင်ႈထီႉ 5 ၼၼ်ႉ ယူႇတၢင်းၼႂ်းသုတ်းၼႃႈ။ ဢေႃႈၶႃႈ။ တီႈပိူၼ်ႈမီးလေႃႉမႃႉၼၼ်ႉၼႃႇ တီႈပိူၼ်ႈမီးလေႃႉမႃႉၼၼ်ႉၼႃႇ တီႈဝဵင်းၵုမ်းၵၢမ်းဢႃႈ။ ဢေႃႈ ၶႃႈ ၶႃႈ။ ဝဵင်းၵဝ်ႇၶွင်ဝဵင်းၵဵင်းမႆႇၼႃႇ ဝဵင်းၵုမ်းၵၢမ်းၼၼ်ႉလုၵ်ႈ။ ဢေႃႈ ၶႃႈ ၶႃႈ ၸူမ်းၶႃႈ ပေႃႈသြႃႇၶႃႈ။ မႂ်ႇသုင်လုၵ်ႈ။ ၸူမ်းၼမ်ၼမ်ၶႃႈ။ ၽြႃးၶုၼ်ၵုမ်ႇပဵၼ်ႁမ် လူမ်းလူင်ၵဝ်ႇပဵၼ်ၵမ် ဝၼ်းတုၵ်ႉသဵင်ႈၸၼ် ၽႃႈၽႅပ်ႇမႅပ်ႇယၢၼ်ယၢၼ် သဵင်ၽူၼ်ႁူၼ်ဢူၼ်ပၼ် ၸွတ်ႇထူႉၽႅဝ်တီႈသုတ်းလႅၼ် မႅၼ်ႈၽွင်းပီႈႁဝ်း ယိပ်းၵမ်ငွၼ်းၵၼ်ထႆႇ ၵိုဝ်းသႂ်ႇဢၢႆႈငၢၼ်းၵႂၢႆး ပီႈၸၢႆးမုၼ်ၸႂ်ထႆႇ ထိူၼ်ႇၶုၼ် ဝဵၵ်ႇယၢဝ်းပဵၼ်ၼႃး ၼွင်ႉၼၢင်းတီႈသူၺ်ႇသွမ်း ဝၢၼ်ႇပၼ်ၵၢင် တၢင်းႁၵ်ႉဢွၼ်ႇၼွင်ႉၼၢင်း ဢေႃႈ တိုၼ်းဢမ်ႇပၼ်ထႃႈ တိုၵ်ႉမွင်းထႃႈသူ ပီႈၸၢႆးယူႇ မႅၼ်ႈယၢမ်းၶဝ်ႈႁူင်း သုၵ်းတဵမ်မဵတ်ႉပူင်းလီ တိုၵ်ႉမၢၵ်ႇမိူဝ်ႈၽူၼ်ၸႂ် ပီႈၸၢႆးၶႂ်ႈသႂ်ႇႁၢမ်ႈ ႁၢပ်ႇဝူၼ်ႉ ပဵၼ်မိူင်းတၢၼ်ႇၼႃႇ ၼွင်ႉၼၢင်းတီႈၸၢႆးသွမ်း ပၢတ်ႇပၼ်ၵႃႈ တၢင်းႁၵ်ႉဢွၼ်ႇၼွင်ႉၼၢင်း ဢေႃႈ တိုၼ်းဢမ်ႇပၼ်ထႃႈ တိုၵ်ႉမွင်းထႃႈသူ ပီႈၸၢႆးယူႇ ၽွင်းယၢမ်းၶဝ်ႈဢွၵ်ႇ ၽႅဝ်ႁွတ်ႈယေးယွင်ႈ တၢင်းႁၵ်ႉဢွၼ်ႇၼွင်ႉ လႄႈပီႈ ထိုင်ႁိုဝ် ၵူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းႁၵ်ႉတၢင်းၵဵၵ်ႉၶွင်ၵူၼ်း မွင်ပွၵ်ႈၵေႃႈၵႂႃႇပေႃႉယူႇၼႂ်းႁႆႈၼႂ်းသူၼ် မွင်ပွၵ်ႈၵေႃႈၵႂႃႇယူႇပေႃႉယူႇၼႂ်းတူင်ႈၼႂ်းၼႃး မွင်ၵေႃႉၵႂႃႇပေႃႉယူႇၼႂ်းပီႈၼွင်ႉဢမျႃး ယိင်းလႄႈၸၢႆး ၸၢႆးလႄႈယိင်း တၢင်းၵဵၵ်ႉၵၼ်ၵေႃႈ ပိူဝ်ႈပၢၼ်ဢွၼ်လႆႈႁဵတ်းဢၢင်ႈသၢင်ႈပွင်ၸွမ်းၵၼ်မႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းတႆးၵေႃႈ တႆႈပႅတ်ႈၵၼ် ဝၼ်းထီႉ 14 တႆႈပႅတ်ႈ ဝၼ်းထီႉ 15 တႆႈဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း၊ မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ။ ပူႇၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ တီႈပိူၼ်ႈၶၢႆ ၼမ်ႉဢွႆႈ မၢၵ်ႇမူႉ သၵ်းၸေးမီး ၸေးမီးၸုင်ႇၶႃႈ။ ထူဝ်ႇပေႇလေႃႇဝႃႈ ငႃးၽိူၵ်ႇ ငႃးလမ်ဝႃႈ ၼမ်ႉမၼ်းထူဝ်ႇလိၼ် ၼမ်ႉမၼ်းငႃးဝႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း။ ယဝ်ႉၵေႃႈ ပီႈၼွင်ႉတၢင်းမိူင်းတူၼ် မိူင်းဝႃႉ ပုင်ႇၽႃၶႅမ်ၶႃႈ ပူႇၸေႃႇၼႂ်းဝဵင်းပုင်ႇၽႃၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်းၶႃႈ။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ ဢၼ်ၼႆႉတၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်ၸၼေႇ ဝၼ်းသဝ် ထီႉ 13 ၼႂ်းလိူၼ်ႁူဝ်ထီႉ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆး တေႁူပ်ႉထူပ်းၺႃး ပဵၼ်လိူၼ် 7 လွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉ။ ၸိူဝ်းၸႃႉၵိူတ်ႇပီမႃႉ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ပဵၼ်ၸေႇတီႇၵွင်းမူးသဝေႇတၵွင် ၼႂ်းဝဵင်းယၢၼ်ႇၵုင်ႇ ၼႂ်းဝဵင်းတႃႈၵုင်ႈၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီတေၸႃႉ ထႆႁႅၵ်ႈ ထႆၼႃး သွမ်ႈၼႃး ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈပေႃႈၵႃႉ ဢမ်ႇလီတေၸႃႉ ဢွၵ်ႇတႃႇပႆၵႂႃႇၵႃႉမိူင်းၵႆ ၸိူဝ်းၸႃႉပဵၼ်ၵူၼ်းၸၢႆး ၶႂၼ်ၽႂ်ပၢႆႈႁွင်ႉ ၶႂၼ်ၶႂၼ်ပႆမႃး ၽီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ မႃးသိူဝ်ႈၵူၼ်းမႃးႁူဝ် ၵႅပ်ႉတိၼ်ပႆလီၶႃႈ ၵႅပ်ႉၼဵပ်ႉတိၼ်ၼဵပ်ႉမိုဝ်းပႆ ပဵၼ်ပုၼ်ႈၽွၼ်းလီ ၵူၺ်းၼႃႇဝႃႈ တႃႇပုၼ်ႈပုၼ်ႈၽွၼ်း လိူင်ႈမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ ၵွပ်ႈပိူဝ်ႈပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်ႇၶႃႈလႄႈ ၶိင်ႇၼႃႇလီၵွင် မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈထေႇသၼ်ႇထီႇယၢမ်း ယၢမ်းပဵၼ်မင်ႇၵလႃႇ တႃႇၽုၺ်ႇသႅင်ၵႃႉၶၢႆ ၶူဝ်းၵုၼ်ႇလွင်းႁၢင်ႈၶိူင်ႈ တၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင်သၼပ်ႉၶႃး လွင်ႈၼႆႉလႆႈလီၶႃႈ ၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ်လႆႈလီၶႃႈ ပဵၼ်ဝၼ်းမႁႃႇသလေႃးၵ တေၸႃႉသိုဝ်ႉမႆႉ ဢဝ်မႆႉထိူၼ်ႇမႃးပဵၼ်မႆႉမင်ႇၵလႃႇ တႃႇတီႈတေသိုဝ်ႉမႆႉတႅပ်းမႆႉ မႆႉႁိူၼ်း မႆႉႁူဝ်ႉ မႆႉတူင် မႆႉၵွၼ်ႇ မႆႉပႅၼ်ႇ မႆႉၽၢၵ်ႇ လႆႈလီၶႃႈ ပဵၼ်ဝၼ်းဢႃႇၼႃႇယႂ်ႇၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ ၼႂ်းဝၼ်းၸၼေႇ ဝၼ်းသဝ် ထီႉ 13 လိူၼ် 7 လွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်းဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽေး သျႄးပၼ် ၼဵၵ်းတိတ်းတၢမ်း ယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ်ၵူႈၸဝ်ႈၵူႈပႃး ယွၼ်းသူးပၼ်ႁႂ်ႈပီႈၼွင်ႉဢမျႃးႁဝ်းၶႃႈ ၸိူဝ်းလႆႈႁူပ်ႉထူပ်းထိုၵ်ႇၺႃး တၢင်းယူႇလီတၢင်းမၢၵ်ႈမီး ၸိူဝ်းလႆႈႁူပ်ႉထူပ်းထိုၵ်ႇၺႃး သၼ်တြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၵၼ်သေလႄႈ ႁဵတ်းမႃးႁႃလႆႈ ဢမ်ႇမီးတၢင်းၶီတၢင်းလိူတ်ႇတၢင်းမႆႈ ႁႂ်ႈၸိူဝ်းလႆႈပဵၼ်ၶိင်းသထေး ၼၢႆးသထေး တင်းၽူဝ်တင်းမေး ႁႂ်ႈယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် ယူႇလီၵိၼ်ဝၢၼ် လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈလီသေဢွၼ်တွၼ်းသေၵဝ်ႇ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ဢုၵ်ႉၸႃႇပိၵ်ႉၸေး တင်းၽူဝ်တင်းမေး ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။